ႁဝ်းၶႃႈ မႂ်ႇသုင်ၶႃႈ ပီႈၼွင်ႉ ၼွင်ႉပီႈႁဝ်းၶဝ် ၵူႈတီႈၵူႈတႅၼ်း ၵူႈတီႈၵူႈလႅၼ် ၵူႈတီႈၵူႈတၢင်းၼေႃႈ။ ၼႂ်းဝၼ်းမိူဝ်ႈၼႆႉ မႅၼ်ႈဝၼ်းထီႉ 28 6 လိူၼ် 2020 မႅၼ်ႈဝၼ်းတိတ်ႉ။ ၼႂ်းဝၼ်းတိတ်ႉမိူဝ်ႈၼႆႉ ႁဝ်းၵေႃႈပဵၼ် ၸၢႆးလၢဝ်ၶမ်း ထူဝ်ႇႁႅင်းလူင်။ ၼႂ်းလၢႆးၵၢၼ် ထူဝ်ႇႁႅင်းလူင်ၼႆႉ ႁဝ်းၶႃႈတေ ၸွမ်းၼင်ႇႁဝ်းၶႃႈ လႆႈႁဵတ်းၼႂ်းလၢႆးၵၢၼ်ပၢႆႉၼႆႉ ႁဝ်းၶႃႈတေ မႃးလၢတ်ႈတေ မႃးတွင်ႈထၢမ် ဢၼ်ဝႃႈ ၼၢင်းဢူးပဵမ်ႇ မိူင်းၵိုင် ဢၼ်ဝႃႈၼၼ်ႉ မိူဝ်ႈၼႆႉ ႁဝ်းၶႃႈ မီးတိုၵ်ႉတၢင်းသေလႄႈ လႆႈၽိတ်ႈမွၵ်ႇ ပီႈၼွင်ႉ မႃးၵေႃႉၼိုင်ႈ ၸိုဝ်ႈၸၢႆးဝၼ်းသႂ်ၼႆႉ ပဵၼ်ၽႂ်ၼႆ ၶႃႈတေလၢတ်ႈၼႄၵႂႃႇထႅင်ႈၵမ်းၼေႃႈ။ ၵေႃႉဢၼ်ႁူႉပိုၼ်းလူင်ႉလႅၼ်ႇ တေၸၢင်ႈၶႆႈၼႄ မွၵ်ႇၼႄ ပီႈၼွင်ႉႁဝ်းၶဝ် ႁႂ်ႈပေႃးၸႅင်ႈလႅင်းလီ ၸိူဝ်းႁူႉၸၵ်းပိုၼ်းၼၢင်းဢူးပဵမ်ႇၼၼ်ႉ လွင်ႈပဵၼ်မီးမႃး။ မၢင်ၵေႃႉၵေႃႈ တေႁူႉ ဢမ်ႇထိုင်တီႈ ၸိူဝ်းၼၼ်ႉၵေႃႈ ၸၢင်ႈတေမီး၊ မၢင်ၸိူဝ်းၵေႃႈ တေႁူႉၼိုၵ်းၵႂႃႇၼၼ်ႉၵေႃႈ ၸၢင်ႈတေမီး။ ၵူၺ်းၵႃႈ ႁဝ်းၶႃႈ ၼင်ႇႁိုဝ် ၼၢင်းဢူးပဵမ်ႇ ပိုၼ်းၼၢင်းဢူးပဵမ်ႇလူင်ၼႆႉ ပဵၼ်ပိုၼ်းမႃး ပီယၢဝ်းၶၢဝ်းႁိုင်ၼၼ်ႉ ၼင်ႇႁိုဝ် ပီႈၼွင်ႉ ၼွင်ႉပီႈႁဝ်းၶဝ် သမ်ႉပေႃးတေႁူႉၸႅင်ႈလႅင်းလီၵႂႃႇလႆႈထႅင်ႈၼၼ်ႉ ပၢၼ်သိုပ်ႇပၢၼ် လုၵ်ႈလုၵ်ႈလၢၼ်လၢၼ် သိုပ်ႇမႃးတေႃႇမႃး ၸိူဝ်းၼၼ်ႉ ၼင်ႇႁိုဝ် ႁဝ်းပေႃးတေႁူႉႁူႉႁၼ်ႁၼ်ၵႂႃႇထႅင်ႈ ၸွမ်းၸွမ်းၵၼ်ၼၼ်ႉၼႆႉ တၢင်းလၢႆးၵၢၼ် ထူဝ်ႇႁႅင်းလူင် တေၽိတ်ႈမွၵ်ႇ ၵေႃႉဢၼ်ၸိုဝ်ႈ ၸၢႆးဝၼ်းသႂ် ၶိူဝ်းလၢႆးသႂ် ယူႇမိူင်းၵိုင်ၼၼ်ႉၼႆႉ ၶႃႈတေ ဢမ်ႇဢဝ်ၶၢဝ်းယၢမ်းၼမ်သေလႄႈ တေလႆႈ ၽိတ်ႈမွၵ်ႇ ၵေႃႉပဵၼ် ၽူႈလူင်ႉလႅၼ်ႇႁူႉ လွင်ႈပိုၼ်းၼၢင်းဢူးပဵမ်ႇၼၼ်ႉၼႆႉ တေမႃးသပ်းလႅင်းလႄႈ တေမႃးၶႆႈလႄႈ ပီႈၼွင်ႉႁဝ်းၶဝ်ၵႂႃႇ ၵူႈတီႈၵူႈတၢင်း ၼင်ႇႁိုဝ် ပီႈၼွင်ႉၶဝ် ၸိူဝ်းၶဝ်ႈထွမ်ႇမႃး ၼႂ်းလၢႆးၵၢၼ်ၸိူဝ်းၼႆႉၼႆႉၵေႃႈ ႁႂ်ႈပေႃးပဵၼ်တၢင်းႁူႉၵႂႃႇ ၸွမ်းၸွမ်းၵၼ်ၼႆၶႃႈၼေႃႈ။ ၵွပ်ႈၼၼ်ၵေႃႈ ၶႃႈ ယွၼ်းတၢင်းမႂ်ႇသုင်။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈ ၸၢႆးဝၼ်းသႂ် ၶိူဝ်းလၢႆးသႂ်ၼႆႉၶႃႈၼေႃႈ။ ၸႂ်ႈၶႃႈ။ ၵွပ်ႈၼၼ်ၵေႃႈ ၶႃႈၶႂ်ႈႁႂ်ႈ ၸၢႆးဝၼ်းသႂ်ႁဝ်း လွင်ႈပိုၼ်းၼၢင်းဢူးပဵမ်ႇၼႆႉတႄႉ ပီႈၼွင်ႉတႆးၼႂ်းမိူင်း ၵူႈတီႈၵူႈတၢင်းၵေႃႈ ႁူႉၸၵ်းၵၼ်လီ လႆႈႁဵတ်း မိူၼ်ၼင်ႇဝႃႈ ၸၢတ်ႈလၢၼ်ၸိူဝ်းၼႆႉၼႆသင် ဢဵၼ်ႇၸိူင်းၸိူဝ်းၼႆႉၼႆသင်ၼႆႉ ၼႂ်းမိူင်းတႆးၼႆႉၵေႃႈ မိူၼ်ႁၢင်ႈဝႃႈ ပေႃးပဵၼ်ပိုၼ်းလွင်ႈတၢင်းႁၵ်ႉၼႆႉ ႁွင်ႉၵႂၢမ်းၸိူဝ်းၼႆႉၼႆသင် မိူၼ်ၼင်ႇ မေႃၵႂၢမ်းလူင် ၸၢႆးသၢႆမၢဝ်း ၸိုဝ်ႈလိုဝ်းလွင်ႈၵေႃႈ ယင်းလႆႈဢဝ်မႃးပဵၼ်ဝူတ်ႉၽဵင်းဢၼ်ၼၼ်ႉသေ လႆႈမႃးႁွင်ႉၵႂၢမ်း လွင်ႈတၢင်းႁၵ်ႉ ၶုၼ်သၢမ်လွၼ်းဢွင်ႈပဵၼ်ၼၼ်ႉ။ ၵူၺ်းၵႃႈ မိူဝ်ႈၼႆႉတႄႉ ႁဝ်းၶႃႈတေႁႂ်ႈပီႈဢၢႆႈ ၸၢႆးဝၼ်းသႂ် ၶိူဝ်းလၢႆးသႂ်ႁဝ်းၼႆႉ လၢတ်ႈလွင်ႈပိုၼ်းတီႈပဵၼ်မႃး ၼၢင်းဢူးပဵမ်ႇ ၼႆၶႃႈၼေႃႈ။ ၸႂ်ႈၶႃႈ။ တူဝ်တၼ်းၶႃႈၼေႃႈ ပီႈဢၢႆႈၶႃႈ။ ၸႂ်ႈၶႃႈ။ ဢဝ်လႃႈၶႃႈ။ မႂ်ႇသုင်ၶႃႈ ပီႈၼွင်ႉတႆး ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း ၼႂ်းၵမ်ႇၽႃႇ ဢမ်ႇဝႃႈ ပီႈၼွင်ႉတႆး မိူင်းတႆး မိူင်းမၢၼ်ႈ ဢမ်ႇဝႃႈ ပီႈၼွင်ႉတႆး မိူင်းၶွၼ် 12 ပၼ်းၼႃး တႆးဢႃႇသၢမ်ႇ တႆးဝႅတ်ႉၼၢမ်း တႆးမိူင်းၶိုၼ်ႈ တႆးမိူင်းၶွမ်ႇ မႂ်ႇသုင်ၵူႈၵေႃႉၶႃႈ။ ၶႃႈႁဝ်းၸိုဝ်ႈဝႃႈ ၸၢႆးဝၼ်းသႂ် ၶိူဝ်းလၢႆးသႂ် ယူႇမိူင်းၵိုင်။ ပေႃးတေထၢမ်ဝႃႈ ၵဝ်ၶႃႈႁူႉလွင်ႈပိုၼ်းၼၢင်းဢူးပဵမ်ႇတႄႉတႄႉႁႃႉၼႆ ငဝ်ႈငၢႆႈၸႃႇတိ ၵဝ်ၶႃႈၵေႃႈဢမ်ႇလႆႈၵိူတ်ႇမႃး ပိူဝ်ႈတီႈလႂ်တေလႆႈႁူႉ။ ၵူၺ်းၼႃႇ ၵဝ်ၶႃႈလႆႈၺႃးပိၺ်ႇၺႃႇသိၵေႃႉၼိုင်ႈ၊ ပိၺ်ႇၺႃႇသိၵေႃႉၼႆႉ ၵေႃႉၼၼ်ႉ ၸိုဝ်ႈဝႃႈႁိုဝ်ၶႃႈ။ ၸိုဝ်ႈဝႃႈ လုင်းၸရေးသၢင်ႇသႃႇ။ ၶႃႈ ယွၼ်းဢိူၺ်ႇထိုင်ၸိုဝ်ႈ ယွၼ်း ဢိူၺ်ႇထိုင်ၸိုဝ်ႈၼႆႉၼႃႇၶႃႈ။ ယွၼ်းၵၢဝ်ႇထိုင်ၸိုဝ်ႈ ၶဝ်ၵေႃႈဢမ်ႇၸႂ်ႈသြႃႇၶႃႈၵေႃႈ ၵူၺ်းၼႃႇ ၶဝ်ပဵၼ်ၽူႈႁူႉပိုၼ်း လူင်ႉလႅၼ်ႇပၢႆးပိုၼ်း။ ၶဝ်လုင်းသၢင်ႇသႃႇၵေႃႉဢၼ်လၢတ်ႈၼႄၶႃႈၼႆႉ သမ်ႉပဵၼ်ၵူၼ်းဢီႈသင် သမ်ႉပဵၼ်ၸိူင်ႉႁိုဝ် သမ်ႉႁူႉလႃႇ။ ပေႃးလႆႈၶႃႈ လႆႈၶႂ်ႈပိုၼ်းၵွၼ်ႇလႃႈ ႁဝ်းဢိတ်းၼေႃႈ။ ဢေႃႈ ဢေႃႈ။ လုင်းသၢင်ႇသႃႇမႃးၼႆႉ ပဵၼ်ၵေႃႉဢၼ်တႅမ်ႈပႅၵ်ႉၶတိၼ်ႇ ပၵ်းမၢႆယဵမ်ႈတႆး ပၵ်းယဵမ်ႈတႆးၼႃႇ။ ပႅၵ်ႉၶတိၼ်ႇၵေႃႈဝႃႈလႆႈ ပၵ်းယဵမ်ႈတႆးၵေႃႈဝႃႈလႆႈ ပၵ်းမၢႆဝၼ်းတႆးၵေႃႈဝႃႈလႆႈ။ ဢၼ်မၼ်းၸဝ်ႈတႅမ်ႈၼၼ်ႉ မၼ်းၸဝ်ႈတႅမ်ႈဢၼ်ဝႃႈ ၶုတ်းသီႇငႃႉ ပိုၵ်းသီႇငႃႉ ပိုၵ်းၵႂ်လပ်း ပိုၵ်းၵႂ်လပ်းၵႂ် ပိုၵ်းဢၼ်ၸိူဝ်းၼၼ်ႉ ပႅၵ်ႉၶတိၼ်ႇဢၼ်ၼၼ်ႉ ပၵ်းမၢႆဝၼ်းဢၼ်ၼၼ်ႉ ပဵၼ်လုင်းၸရေးသၢင်ႇသႃႇၵေႃႉၼႆႉ ပဵၼ်ၵူၼ်းႁဵတ်း လႄႈၵေႃႈ ဢိင်ဢွၵ်ႇတီႈ လုင်းတၢင်းၵေး တွင်ႇၵျီး။ ဢေႃႈ ၵၢႆပဵၼ်ဝႃႈ တႆးႁဝ်းၵေႃႈ မီးလွင်ႈၶွင်ၵဝ်ႇၶွင်မၼ်းယူႇၼႆႉ ၶုတ်းသီႇငႃႉ ပိုၵ်းသီႇငႃႉ ၵပ်းၸႂ်လပ်းၵႂ်မႃးတီႈၼႆႈ။ ဢေႃႈ ဢၼ်ၼႆႉ လုင်းၸရေးသၢင်ႇသႃႇ ပဵၼ်ၵေႃႉႁဵတ်း။ ဢေႃႈ လုင်းၸရေးသၢင်ႇသႃႇၼႆႉ သမ်ႉပဵၼ်ၽႂ်လႃႇ၊ သမ်ႉပဵၼ်ၵူၼ်းမိူင်းၵိုင်၊ ၵူၼ်းမိူင်းၵိုင် ၸႃႇတိငဝ်ႈမႃး ၸႃႇတိမၼ်း သမ်ႉပဵၼ်ၽႂ်လႃႇ၊ ပဵၼ်လၢၼ် ၶူးမေႃလိၵ်ႈတႆးၸဵတ်းၸဝ်ႈ ဢၼ်ပဵၼ်ၸိုဝ်ႈဝႃႈ ၸဝ်ႈဢမၢတ်ႈၵျီးလူင်မိူင်းၼွင်။ ဢေႃႈၶႃႈ။ ၸဝ်ႈမၢတ်ႈၶီးမိူင်းၼွင်ၼႆႉ တီႈတႄႉတႄႉ ပဵၼ်ၵူၼ်းမိူင်းၼွင်ဝႆႉၵေႃႈ မၼ်းၸဝ်ႈဢမ်ႇလႆႈႁဵတ်းဢမၢတ်ႈမိူင်းၼွင်။ ဢေႃႈၶႃႈ။ မႃးယူႇမိူင်းၵိုင် ပဵၼ်ၵူၼ်းၵတ်းယိုတ်ႈၵတ်းလၢႆး ၸဝ်ႈၾႃႉႁဵၼ်ဝႃႈ ၵူၼ်းၵေႃႉၼႆႉ မီးပိၺ်ႇၺႃႇ ဢူဝ်ႈ တင်းၶႃႈၼႆႉ ဢဝ်မႃးပဵၼ်ၸဝ်ႈဢမၢတ်ႈလူင်။ ဢေႃႈ။ သမ်ႉပဵၼ်ၵူၼ်းမိူင်းၼွင် ၶဝ်ၵေႃႈၸင်ႇလႆႈႁွင်ႉဝႃႈ ၸဝ်ႈဢမၢတ်ႈၶီးမိူင်းၼွင်။ ၸဝ်ႈဢမၢတ်ႈၶီးမိူင်းၼွင်ၼႆႉ မီးလုၵ်ႈမီးလၢၼ်လၢႆၸူဝ်ႈလၢႆပၢၼ်ၼႆႉ ပရမၢၼ်းၸူဝ်ႈသွင်ၸူဝ်ႈၵေႃႈဝႃႈ လုၵ်ႈသြႃႇ လုၵ်ႈသိတ်ႉသင်ႇသႃႇ ပေႃးလႆႈသမ်ႉပဵၼ် လၢၼ်မၼ်းၸဝ်ႈ။ ဢေႃႈ။ တေႃႈၶႃႈဝႃႈ လႆႈပၢႆးပိုၼ်းၼႆႉ တီႈႁိူၼ်းမၼ်းၸဝ်ႈၼႆႉ တေမီးၼမ်ၵႄႈ။ ဢေႃႈ။ တႄႉၵေႃႈ မၼ်းၸဝ်ႈမႃးၶႆႈၼႄၶႃႈ လွင်ႈၼၢင်းဢူးပဵၼ်ႇ ၵေႃႈၶႃႈသမ်ႉဝူၼ်ႉဝႃႈ ၼၢင်းဢူးပဵၼ်ႇၼႆႉ ႁဝ်းပဵၼ်ၵူၼ်းမိူင်းၵိုင်တႄႉတႄႉၼႆႉ ႁဝ်းဢမ်ႇႁူႉၼႆႉ မိူဝ်ႈမၼ်းၸဝ်ႈၶႆႈၼႄၶႃႈ ပွၵ်ႈလဵဝ်ဝႆႉ ၶႃႈတွၵ်ႇတေႃႇထိုင်ဝၼ်းၼႆႉ။ မိူဝ်ႈမၼ်းၸဝ်ႈၶႆႈၼႄၼၼ်ႉ မိူဝ်ႈၸဝ်ႈၶႂ်ႈဢွင်ႇသႃႇ လုင်းဢွင်ႇသႃႇၶဝ်ၶႆႈၼႄၼၼ်ႉ ဢႃႇယုဢသၢၵ်ႈ လုင်းသၢင်ႇသၢင်ႇၼၼ်ႉ တေမွၵ်ႈၵႃႈႁိုဝ်လီၶႃႈၼေႃႈ၊ တေမွၵ်ႈၵႃႈႁိုဝ်ၶႃႈ မွၵ်ႈၼၼ်ႉ 60 ပၢႆ။ တေမွၵ်ႈ 60 ပၢႆ။ ၼႂ်းမိူဝ်ႈၽွင်းၼၼ်ႉ သမ်ႉဢသၢၵ်ႈၸၢႆးဝၼ်းသႂ်ၶဝ်ၼႆႉ သမ်ႉတေမီးမွၵ်ႈၵႃႈႁိုဝ်ၶႃႈ။ 28။ ဢေႃႈ မီး 28။ ၵေႃႈၼၼ်ႉၼႆႉ မိူဝ်ႈၼၼ်ႉတေႃႇထိုင်ဝႃႈ မိူဝ်ႈလဵဝ်ၼႆႉ ၶၢဝ်းတၢင်းပီပွင်းၵေႃႈ ၶိုင်တဵင်ႈၵႂႃႇၶႃႈၼေႃႈ။ မိူဝ်ႈလဵဝ်ၼႆႉၼေႃႈ။ မိူဝ်ႈလဵဝ်ၼႆႉ ဢမ်ႇၶႂ်ႈၼပ်ႉ။ ပေႃးၸဝ်ႈၵႂႃႇယူႇဢသၢၵ်ႈ သမ်ႉတေဝႃႈႁဵတ်းဝႆႉ ၵေႃႈဢဝ်ၸွမ်းၼင်ႇ ၵေႃႈ တေလၢတ်ႈ ၵေႃႈတေလႆႈလၢတ်ႈ 20 ပီပၢႆ။ 20 ပၢႆပီၶႃႈ။ 20 ပၢႆ 20 ပီပၢႆ။ ၵမ်းၼႆႉ သမ်ႉတေႁဵတ်း သမ်ႉႁဵတ်းႁိုဝ်လႄႈ ဢေႃႈ တိုၵ်ႉဢမ်ႇလႆႈၶႂ်ႈၸၢင်ႈယူႇလႃႇ။ ႁဝ်းသမ်ႉဝူၼ်ႉဝႃႈ ႁဝ်းလႆႈပဵၼ်ၵူၼ်းမိူင်းၵိုင်တႄႉတႄႉ ပိုၼ်းၶွင်မိူင်းၵိုင်ႁဝ်းၼႆႉ ပိူၼ်ႈၼၢင်းဢူးပဵၼ်ႇၼႆႉ မၼ်းၸိုဝ်ႈသဵင်လင် လိုဝ်းလင်ၵႂႃႇၸွတ်ႇတူဝ်ႈ ၼႂ်းမိူင်းတႆးပတ်းပိုၼ်ႉ ၽႂ်ဢမ်ႇႁူႉၸၵ်း ၵူႈသၢမ်ၼေႃႈ ၼၢင်းဢူးပဵၼ်ႇမီး။ ဢေႃႈ ဢေႃႈ။ တႄႉမၼ်းၸဝ်ႈလၢတ်ႈၼႄၶႃႈ ၶႃႈတေဢဝ်ၵႂၢမ်းမၼ်းၸဝ်ႈမႃးတေႃႇတႄႉ ၶႆႈၼႄပီႈၼွင်ႉတႆး ၵူၼ်းတင်းၼမ်တင်းလၢႆ။ ဢေႃႈ ဢေႃႈ။ ၼၢင်းဢူးပဵၼ်ႇၼႆႉ မိူဝ်ႈမၼ်းၼၢင်းတိုၵ်ႉၵေႃႉလႅၵ်ႈ မိူဝ်ႈမၼ်းပႆႇၵိူတ်ႇ ႁိုဝ်မၼ်းၵိူတ်ႇဢၼ်ၸိူင်ႉႁိုဝ်ဝႆႉယဝ်ႉ ပိူၼ်ႈယင်းပႆႇႁူႉၸၵ်းမၼ်း။ ဢေႃႈ။ ပေႃးၶုၼ်သၢမ်လေႃးမႃးၺႃး ပေႃးၶုၼ်သၢမ်လေႃးမႃးၵႃႉၶၢႆၼႆႉ ပိူၼ်ႈယင်းဢမ်ႇႁူႉၸၵ်းၼၢင်းဢူးပဵၼ်ႇ။ ဢေႃႈ ဢေႃႈ။ ဢၼ်ၶႃႈၶႂ်ႈလၢတ်ႈၼႆႉ ၶႃႈဢမ်ႇလၢတ်ႈလွင်ႈၶုၼ်သၢမ်လေႃး။ ဢေႃႈ ဢေႃႈ။ လၢတ်ႈ ၶႃႈတေလၢတ်ႈၼႄလွင်ႈၼၢင်းဢူးပဵၼ်ႇ။ လွင်ႈၼၢင်းဢူးပဵၼ်ႇလူၺ်ႈၶႃႈ။ မၼ်းပဵၼ်မႃးၸိူင်ႉႁိုဝ် ၸိုဝ်ႈမၼ်းၼၢင်းပဵၼ်မႃးၸိူင်ႉႁိုဝ် ပိုၼ်းၵဝ်ႇဢၼ်မီးယူႇတီႈမိူင်းၵိုင်ၼၼ်ႉ တီႈလႂ်ပဵၼ်တီႈလႂ်။ ဢေႃႈ ၵမ်းၶႃႈ ၶႃႈၶႂ်ႈၶိုၼ်းထၢမ်ဢိတ်းၼိုင်ႈ ၵမ်းၶႃႈၸင်ႇၶိုၼ်းၶဝ်ႈမႃးတီႈၼၢင်းဢူးပဵၼ်ႇၼႆႉၶႃႈၼႃႇ။ မိူဝ်ႈၸူဝ်ႈၵႂႃႇပႆႇၶဝ်ႈၼႆႉ ႁဝ်းၶႃႈၶႂ်ႈထၢမ် ၶႂ်ႈႁႂ်ႈပီႈၼွင်ႉၶဝ်ႁပ်ႉႁူႉထႅင်ႈ လုင်းဢွင်ႇသႃႇၼႆႉ လုင်းသၢင်ႇသႃႇ လုင်းသၢင်ႇသႃႇၼႆႉၼေႃႈ ၶႂ်ႈထၢမ်ဝႃႈ ဢႃႇယုဢသၢၵ်ႈမၼ်းၸဝ်ႈ တိုၵ်ႉမီးယူႇၼႂ်းမိူင်းၵူၼ်းယူႇႁိုဝ် မိူဝ်ႈလဵဝ်။ ဢေႃႈ မီးဢႃႈ။ ဢေႃႈ သိုဝ်ႈဢၢၼ်ႇမႃးၶႃႈၼေႃႈ။ ပဵၼ်ၶဝ်ၸဝ်ႈၼႆႉ ဝၢႆးသေလႆႈပၼ်တၢင်းႁူႉတၢင်းႁၼ် ၸၢႆးဝၼ်းသႂ်ၶဝ်မႃးၼႆႉ ၶဝ်ၵေႃႈယူႇၵႂႃႇ ၵူႈၵေႃႉၵေႃႈ လႆႈသိမ်းၵၢၼ်သုတ်းမူတ်း။ လႆႈယူႇၵိူပ်ႇထိုင် 20 ပီ။ ၵိူပ်ႇထိုင် 20 ပီ။ ပေႃးပဵၼ်ၼႆၼႆႉ ထိုဝ်ဝႃႈ မိူၼ်ၸိူင်ႉဝႃႈ ၸၢႆးဝၼ်းသႂ်ၶဝ်ၼႆႉၵေႃႈ လႆႈမီးတိုဝ်းတၢင်းလီၼေႃႈ ၼၼ်ႉၼႃႇ လႆႈၼမ်ႉၵႂၢမ်းပၢႆးႁူႉ ၶဝ်ပဵၼ် လွင်ႈတူၺ်းမႃး။ ၼၼ်ႉပဵၼ် ၵေႃႈတေလၢတ်ႈႁဵတ်း ႁဵတ်းသင်လႄႈ သမ်ႉၵႂႃႇၺႃးၵၼ်။ လွင်ႈတၢင်းမၼ်းၵႂႃႇၺႃး။ ၵူၼ်းဢႃႇယု 60 ပႅတ်ႇ ထိုင် 28။ ဢေႃႈ တီႈတႄႉၶႃႈပဵၼ်ၸဝ်ႈသၢင်ႇမိူဝ်ႈၼၼ်ႉ။ ဢေႃႈ မိူဝ်ႈယူႇၵျွင်းႁူဝ်ၼႃး ၵျွင်းသီႇရိမင်ႇၵလႃႇ ႁူဝ်ၼႃးမိူင်းၵိုင်။ ဢေႃႈ ပေႃးတေဝႃႈသိုဝ်ႈသိုဝ်ႈၵေႃႈ ဝၢၼ်ႈႁူဝ်ၼႃးၸၢင်ႈဝၢၼ်ႈ။ ဢေႃႈ ဢၼ်ႁဵတ်းဝၢၼ်ႈတီႈၶၢႆယူႇၼႂ်းမိူင်းတႆးပတ်းပိုၼ်ႉ ပေႃးလႆႈႁူႉၸၵ်းယူႇၼႆႉ။ ဢေႃႈ ၶႃႈမိူဝ်းယူႇတီႈၼၼ်ႈ။ ဢေႃႈ လုင်းသၢင်ႇသႃႇသမ်ႉမိူဝ်း ၵႆႉမိူဝ်းလီၸဝ်ႈသြႃႇ မိူဝ်းလႅၵ်ႈပဵၼ်ၵႂၢမ်းႁူႉလွင်ႈတြႃးၵၼ်။ ဢေႃႈ မိူဝ်ႈလဵဝ်ၸဝ်ႈသြႃႇပႃး ဢၼ်ပဵၼ်သြႃႇႁဝ်းၵေႃႈ ပဵၼ်ၼႃႇယၵမိူင်းၵိုင်ဢႃႈ။ ဢေႃႈ ၵမ်းၼႆႉ ပေႃးဝႃႈမိူဝ်း ၸဝ်ႈသြႃႇသမ်ႉႁွင်ႉႁဝ်း ၸဝ်ႈလူင်မႃးလႄႈ ဢုပ်ႇလႆႈၶႆႈၸၢင်ႈ။ ဢေႃႈ လႄႈမႃးလႄႈ ၶဝ်ၸိူဝ်းၼႆႉၵေႃႈ ၵူၼ်းႁူႉၵူၼ်းႁၼ်ၼၼ်ႉၼႆႉ မီးဢၼ်လႂ် မီးဢီႈသင်ၵေႃႈ တွင်ႈထၢမ်ၵၼ်လႄႈ။ ဢေႃႈ ပေႃးႁဝ်းမႃးဢုပ်ႇ ႁဝ်းသမ်ႉလုၵ်ႉမိူင်းထႆးမိူဝ်းၼႃႇၼေႃႈ။ ဢေႃႈ တီႈၸဝ်ႈသၢင်ႇၵေႃႈ ဢုပ်ႇၼႃႇမႃး ၸဝ်ႈလႆႈမိူၼ်ပိူၼ်ႈလူးၼႄႇ။ ၸဝ်ႈလႆႈ ႁူႉၸၵ်းပၢႆးပိူၼ်ႈ ၵဵင်ႇပၢႆးပိူၼ်ႈလူးၼႄႇ။ ယဝ်ႉမိူဝ်ႈၼႆႉၵေႃႈ တီႈၸႂ်ႁဝ်းၶႃႈသမ်ႉ ၽိတ်ႈမွၵ်ႇႁဝ်းမႃး ႁႂ်ႈမႃးလၢတ်ႈၼႄၼႂ်းလၢႆးၵၢၼ်ၸၢႆးလွၵ်ႇၶမ်း ၶိုၼ်ႈႁႅင်းလူင်။ ဢေႃႈ ၸႂ်ႈၶႃႈ။ ႁဝ်းၵေႃႈယိၼ်းၸူမ်း။ ဢေႃႈ တီႈဢၼ်ႁူႉ တီႈဢၼ်လႆႈယိၼ်းမႃးၼႃႇ တီႈလၢတ်ႈၽဵတ်ႈၽဵတ်ႈ။ ဢေႃႈ ဢမ်ႇမႅၼ်ႈတူဝ် လီဢမ်ႇလီမၼ်း တင်းတေႁၢႆပႅတ်ႈထႅင်ႈ ပွင်ႇလူင်းပၼ်ၼႃႇ။ ဢေႃႈ ၵမ်းၼႆႉ တေလၢတ်ႈၼႄဝႃႈ ပေႃးၶႂ်ႈထၢမ်ၵေႃႈထၢမ်ၼႃႇ။ ၸႂ်ႈ။ တေလႆႈလၢတ်ႈတိၵ်းတိၵ်းဢႃႈ။ ၶႃႈၵေႃႈၸင်ႇဝႃႈ တူၺ်း ၶႃႈၵေႃႈၸင်ႇဝႃႈ ပိုၼ်းၼၢင်းဢူးပဵၼ်ႇၼႆႉ မၼ်းၵေႃႈဢမ်ႇၸႂ်ႈဝႃႈပဵၼ်ပိုၼ်းဢွၼ်ႇဢွၼ်ႇဢီႈဢီႈၼေႃႈ၊ ပဵၼ်ပိုၼ်းဢၼ်ဝႃႈ ၶုၼ်သၢမ်လေႃး ၼၢင်းဢူးပဵၼ်ႇ၊ ပေႃးၶုၼ်သၢမ်လေႃးၵေႃႈ သမ်ႉလူဝ်ႇမႃးၼၢင်းဢူးပဵၼ်ႇ၊ ပေႃးၼၢင်းဢူးပဵၼ်ႇၵေႃႈ လူဝ်ႇလႆႈမႃးၶုၼ်သၢမ်လေႃးၼႆ ၸင်ႇဝႃႈ ၼၢင်းဢူးပဵၼ်ႇ ၼၢင်းဢူးပဵၼ်ႇၼႆ ၸိူင်ႉၼႆ။ ၵူၺ်းၵႃႈ ၼၢင်းဢူးပဵၼ်ႇတႄႉတႄႉ ၸိုဝ်ႈတႄႉၵေႃႈ ဢမ်ႇပေႃးတၢင်ႇမိူၼ်ၼင်ႇ ၵူၼ်းႁူႉၸၵ်းၼမ်မိူၼ်ၼၢင်းဢူးပဵၼ်ႇ။ ႁဝ်းၸင်ႇဝႃႈ လွင်ႈၼၢင်းဢူးပဵၼ်ႇၼႆႉၼႆႉ ၶႃႈႁဝ်း လွင်ႈလၢႆးၵၢၼ်ၽူႈယၢမ်းလူင်ၼႆႉၵေႃႈ ၸင်ႇႁႃၵွတ်ႇတင်းမႂ်ႇမႂ်ႇ ႁိုဝ်လႄႈ ၵွတ်ႇတင်းမႂ်ႇမႂ်ႇၼႆႉ လၢႆးၵၢၼ်ၽူႈယၢမ်းလူင် ဢၼ်ၼႆႉၶႃႈ ပဵၼ်လၢႆးၵၢၼ်ၽူႈယၢမ်းလူင်ၼႆႉ ပဵၼ်ဢၼ်ၼႆႉၶႃႈ ၼႆႉၽူႈယၢမ်းလူင်တႆး ၵမ်းၼႆႉ ၶႃႈႁဝ်းၸင်ႇဝႃႈ မီးၸႂ်ၵေႃႇတင်ႈ လၢႆးၵၢၼ်ၽူႈယၢမ်းလူင် မိူၼ်ၸိူင်ႉၼင်ႇ မႂ်ႇမႂ်ႇ မိူဝ်ႈလဵဝ်ၼႆႉ ၸင်ႇဝႃႈ ဝူၼ်ႉလႆႈဝႃႈ တေၽိတ်ႈမွၵ်ႇ ပီႈၼွင်ႉသေၵေႃႉၵေႃႉ တေႁဵတ်းၵႂႃႇၸိူင်ႉႁိုဝ် တေလၢတ်ႈၵႂႃႇၸိူင်ႉႁိုဝ် တေႁႂ်ႈပီႈၼွင်ႉၵူၼ်းလႂ် ၸိူဝ်းဢၼ်မီးတၢင်းႁူႉတၢင်းႁၼ် ဢမ်ႇဝႃႈပၢႆးၽိင်ႈထုင်းပၢႆးမွၼ်းၼႆႉ ႁဝ်းၶႃႈတေမီးလၢႆးၵၢၼ်ၵႂႃႇ ဝၼ်းၼႃႈဝၼ်းတႃႇ တေမီးထၢမ်ဝႆႉၵႃႈ မိူဝ်ႈၼႆႉတႄႉၵေႃႈ ၸိူင်ႉႁိုဝ်ၼႆၵေႃႈ မီးတိုၵ်ႉတၢင်းလီၼင်ႇၵၼ် တင်းသွင်ၵေႃႉၼႆၼေႃႈ။ ၶႃႈၵေႃႈ ၸူမ်းၸွမ်း ၸၢႆးဝၼ်းသႂ် တီႈဝႆႉၶၢဝ်းယၢမ်းသေလႄႈ မီးဝၼ်းၽၵ်ႉၽွၼ်ႇ မီးဝၼ်းယုတ်းသေလႄႈ လႆႈၶဝ်ႈမႃးၼႂ်းလၢႆးၵၢၼ်ႁဝ်းၶႃႈ ႁဝ်းၵေႃႈလႆႈၵေႃႈ ၸူမ်းၸွမ်းၼမ်ႉၸႂ် တီႈၸၢႆးဝၼ်းသႂ် ၶႅၼ်းတေႃႈလၢတ်ႈတေႃႇၵၼ်ထႅင်ႈၵေႃႈလႆႈၶႃႈ လွင်ႈပဵၼ် ပေႃးတေလၢတ်ႈသိုဝ်ႈသိုဝ်ႈၵေႃႈ လွင်ႈတၢင်ႇမဵဝ်းၼႆႉ ႁဝ်းလၢတ်ႈၼမ်ၶၢဝ်းယၢဝ်းၼေႃႈ။ ၸႂ်ႈၶႃႈ။ တေလၢတ်ႈဢဝ်လွင်ႈၼၢင်းဢူးပဵၼ်ႇ။ ၼၢင်းဢူးပဵၼ်ႇ။ ၼၢင်းဢူးပဵၼ်ႇၼႆႉ လုင်းသင်ႇသႃႇ လုင်းၸရေးသင်ႇသႃႇ လၢတ်ႈၼႄလႄႈ မၼ်းၸဝ်ႈဝႃႈ ပိူၼ်ႈၵွႆးႁူႉၸၵ်း ၼၢင်းဢူးပဵၼ်ႇ မိူဝ်ႈၶုၼ်သၢမ်လေႃး မႃးၵႃႉမႃးၶၢႆၵူၺ်း။ ဢေႃႈ ဢေႃႈ။ ဢၼ်ၼႆႉ ဢၼ်ၵဝ်ၶႃႈၶႂ်ႈလၢတ်ႈၼႆႉ လွင်ႈၸိူင်ႉၼႆ။ ဢေႃႈ ဢေႃႈ။ မိူဝ်ႈၼၢင်းဢူးပဵၼ်ႇ ယင်းလဵၵ်ႉယင်းဢွၼ်ႇ ႁိုဝ်ဝႃႈ ပႆႇၵိူတ်ႇၸိူဝ်းၼၼ်ႉ ဢေႃႈ။ မၼ်းႁမ်ႉလုၵ်ႉတီႈလႂ်မႃး။ ဢေႃႈ။ ဢၼ်ၼႆႉလႄႈ ဢၼ်ၼႆႉလႄႈ ဢၼ်ၼႆႉၵႂႃႇ ၵမ်းၼႆႉ လုင်းသင်ႇသႃႇ ၶႂ်ႈလႄႈဝႃႈ တီႈတႄႉတႄႉ ၶႃႈတေလၢတ်ႈၼႄ ၶႂ်ႈမိူၼ်ဢပုမ်ႇ ဢပုမ်ႇ တေမၼ်းမီးဢၼ်တႄႉ။ ဢေႃႈ။ မီးသၵ်ႉၵႃႇလႄႈမၼ်းယၢင်ႇဝႃႈ ဢေႃႈ တေႁဝ်းလိုမ်းပႅတ်ႈ။ ဢေႃႈ။ ပေႃးမႃးတူၺ်း ၶုၼ်သၢမ်လေႃး လႆႈၵိူတ်ႇပီလႂ်ၼႆ။ ဢေႃႈ။ သၵ်ႉၵႃႇလႄႈ ၶုၼ်သၢမ်လေႃးၵိူတ်ႇတႄႉ တွင်းလီၶႃႈၼႃႇ။ ဢေႃႈ။ သၵ်ႉၵႃႇလႄႈ ၶုၼ်သၢမ်လေႃးၵိူတ်ႇၼႃႇ။ ဢေႃႈ။ ၵိူတ်ႇ 376 ၶူႈ။ ပဵၼ် 376 ၶူႈ။ မၼ်းၸႂ်ႈႁဵတ်းလူး။ ဢေႃႈ ၸႂ်ႈၶႃႈ။ 376။ 376 ၼေႃႈ။ ဢေႃႈ။ ဢသၢၵ်ႈၶုၼ်သၢမ်လေႃး တေတႃႇၵိူတ်ႇဢွၵ်ႇမႃးၼႆႉ သၵ်ႉၵႃႇလႄႈ 376။ ဢေႃႈ။ ၵေႃႈလႄႈ ႁဝ်းသမ်ႉၶႂ်ႈလၢတ်ႈၼႄဝႃႈ ပေႃးဝႃႈၼၢင်းဢူးပဵၼ်ႇ လဵၵ်ႉသေၶုၼ်သၢမ်လေႃး 5 ပီၵေႃႈ ႁဝ်းတႅၵ်ႈဢဝ်ဝႆႉ ဢၼ်ၼႆႉ ႁဝ်းမၼ်ႈၸႂ်ဝႃႈ မၼ်းၸႂ်ႈ ႁဝ်းလၢမ်းၸွမ်းဢဝ်ၼေႃႈ။ လၢမ်းဢဝ်ဝႆႉ။ ၼႂ်းမိူဝ်ႈႁဝ်းၵေႃႈႁူႉ ပေႃးဝႃႈမၼ်းၼၢင်းလဵၵ်ႉသေ 5 ပီ ၵေႃႈတေပဵၼ် 71၊ ပေႃးလဵၵ်ႉသေ 10 ပီ ၵေႃႈတေပဵၼ် 76။ ဢေႃႈ 76။ ၸႂ်ႈ 86 ၽုတ်းၽိတ်း 81 ၵပ်း 86 တူၺ်းၵၼ်ၼေႃႈ။ 81 ၵပ်း 86 ဢႃႈ။ ဢေႃႈ ဢေႃႈ။ ပေႃးဝႃႈလဵၵ်ႉသေ 5 ပီ ၵေႃႈတေပဵၼ် 81၊ ပေႃးလဵၵ်ႉသေ 10 ပီ ၵေႃႈတေပဵၼ် 86။ ဢေႃႈ။ ၵမ်းၼႆႉ ႁဝ်းၶဝ်ႈလွင်ႈၵွၼ်ႇ။ ဢေႃႈ ၶႃႈ။ ၵေႃႈ ၶႃႈၶိုၼ်းၶႂ်ႈထၢမ်ဢိတ်းၼိုင်ႈ ၶုၼ်သၢမ်လေႃးတႄႉၵေႃႈ မၼ်းတေမီးၸိုဝ်ႈပိူင်ပႅၵ်ႇဢႃႈ တူင်ႇၼႃႇ။ ဢၼ်ဝႃႈ ၼၢင်းဢူးပဵၼ်ႇၼႆႉ ၶႃႈၶႂ်ႈထၢမ်ဝႃႈ တေမီးသွင်ၸိုဝ်ႈၶႃႈ။ ဢမ်ႇၼၼ် ၼၢင်းဢူးပဵၼ်ႇႁႃႉ၊ ဢမ်ႇၼၼ်ၵေႃႈ ၼၢင်းဢူးပဵၼ်ႇ၊ ဢမ်ႇၼၼ်ၵေႃႈ ၼၢင်းဢူးပဵၼ်ႇၼႆ သၢမ်ၶေႃႈၼႆႉၶႃႈ။ ၵေႃႈၵမ်း ၶႃႈၶႂ်ႈထၢမ်ၼေႃႈ။ ၵမ်းၼႆႉ ၵမ်းၼေႃႈ။ ၵေႃႈၵမ်းၼႆႉ ဢေႃႈ ၵေႃႈၶႃႈလၢတ်ႈလွင်ႈၼၢင်းဢူးပဵၼ်ႇၼႆႉ ၸိုဝ်ႈဢၼ်ၼႆႉၵေႃႈ တေဢွၵ်ႇမႃးၸွမ်း။ ဢေႃႈၶႃႈ။ ဢၼ်ၼႆႉထၢမ်ၵေႃႈတေလႃႈ။ ဢေႃႈၶႃႈ ဢေႃႈ။ ဢူဝ်ႇၶေႇ တီႈၼႆႈ ၵမ်းၼႆႉ ဢေႃႈ ဢေႃႈ။ ၵေႃႈၼႃႇ ဝႃႈမိူင်းႁဝ်းၼႆႉ မိူင်းၵိုင်ၼႆႉ မၼ်းမီးၼႃးၼမ်ၼႃႇ။ ဢေႃႈ။ ပေႃးဝႃႈ ဝၢႆးၶဝ်ႈဝၢႆးၼမ်ႉ ဝၢႆးဢဝ်ၶဝ်ႈၼမ်ႉၶိုၼ်ႈ ၶဝ်ႈယွင် ၶဝ်ႈႁိူၼ်း ၶဝ်ႈယေး ဢေႃႈ။ တေၵႂႃႇႁဵတ်းသင်လႃႇ ၵူဝ်ၼႃႇယႃႇ။ ဢေႃႈ။ တီႈတႄႉ ၼၢင်းဢူးပဵၼ်ႇၼႆႉ ယူႇတၢင်းဝၢၼ်ႈမႃႇလႃးလွႆလိူင်။ ဢေႃႈ။ ယူႇတၢင်းၼႆႉသေယဝ်ႉ ပေႃးထိုင်ဝၢႆးမႃး ၵေႃႉဝႃႈ ပေႃႈၶဝ် ဢၼ်ၶႂ်ႈပဵၼ်ၸိူင်ႉၼင်ႇဝႃႈ ပဵၼ်ၽူႈယႂ်ႇၵူၼ်းလူင် ပဵၼ်ႁူဝ်ၼႃႈပိူၼ်ႈ ဢေႃႈ ဢွၼ်ၵႃႉဢွၼ်ၶၢႆ ၵႃႉႁဝ်းၵႂႃႇႁႃၵႃႉႁႃၶၢႆ ၵႃႉဝူဝ်းတၢင်ႇ မိူင်းၵူႈၵေႃႉ မိူင်းၵႃႉဝူဝ်းတၢင်ႇ ႁဝ်းၵႂႃႇမိူင်းတၢင်းၼႆႉၵႂႃႇ ၸိူင်ႉၼၼ်ၸိူင်ႉၼႆ ဢၼ်လိူၵ်ႈဢၼ်လႄႇ ဢေႃႈ။ ၵူၼ်းၵႃႉၵူၼ်းၶၢႆၸိူဝ်းၼၼ်ႉ ႁမ်ႉပႃးလုၵ်ႈပႃးမေးၵႂႃႇၶွင်မၼ်း။ ဢေႃႈ ဢေႃႈ။ ဢၼ်လိူၵ်ႈဢၼ်လႄႇ ပေႃႈၶွင်ၼၢင်းဢူးပဵၼ်ႇလႄႈ မႄႈၶွင်ၼၢင်းဢူးပဵၼ်ႇ မႄႈၶွင်ၼႆႉသမ်ႉမၢၼ်းၵႂႃႇ။ ဢေႃႈ။ ပရမၢၼ်း 4-5 လိူၼ်ၼၼ်ႉၼႃႇ 5-6 လိူၼ်ၵေႃႈဝႃႈပႆ ဝႃႈႁႂ်ႈလႃႈ။ ဢေႃႈ ၶႃႈ ၶႃႈ။ ၵမ်းၼႆႉ ၶွင်ပိုၼ်းၼႃႇၶႃႈ။ ပေႃးဝႃႈၵႂႃႇၼႆ ဝူဝ်းတၢင်ႇၼႆႉ မၼ်းၵေႃႈထိူင်းယူႇယဝ်ႉ။ ဢေႃႈ။ ၵူၼ်းဢၼ်မႄႈမၢၼ်းၼႆႉၵေႃႈၵႂႃႇ မၼ်းၵေႃႈသမ်ႉထိူင်းသေထႅင်ႈ။ ဢေႃႈ။ ပိူၼ်ႈႁမ်ႉပေႃးဝႃႈ ၵႂႃႇၵႃႉၵႂႃႇၶၢႆၸွမ်းမႄႈမၢၼ်းၼႆႉ ၵႅၼ်ႇၼႃႇမႂ်းၼႆ ပေႃးၸပ်းသူပ်းၸပ်းပၢၵ်ႇတႆးႁဝ်း ၵႂႃႇမႃးထိုင်မိူဝ်ႈလဵဝ်ဢႃႈ။ ဢေႃႈ။ ၵမ်းၼႆႉ ပေႃးတေၶဝ်ႈလွင်ႈၼၢင်းဢူးပဵၼ်ႇ မိူဝ်ႈလဵဝ်ၼႆႉ ႁဝ်းႁွင်ႉဝႃႈၼၢင်းဢူးပဵၼ်ႇၼႆတႄႉ ပိုၼ်းမၼ်းဝႃႈၼၼ် တႄႇတီႈတႄႉမၼ်းၵေႃႈပဵၼ်ၼၢႆးမွၼ်ႇၼၢႆးယႃႈၶွင်ႁဝ်းယဝ်ႉ။ ႁဝ်းၶႂ်ႈဝႃႈၸဝ်ႈမႄႈၼၢင်းဢူးပဵၼ်ႇၼႆၵေႃႈတင်းလၢႆ။ ဢေႃႈ။ ၵေႃႈပဵၼ်မိူင်းထႆးၶဝ်ႁွင်ႉယႃႈမူဝ်းယဝ်ႉၼႃႇ။ ဢေႃႈ ၸႂ်ႈ။ လႄႈႁဝ်းၼႆႉၵေႃႈႁွင်ႉဢွၵ်ႇၼၢႆးယႃႈၼၢႆးဢႃႈ။ တႄႇဝႃႈ သင်ဝႃႈလႆႈလၢတ်ႈၽိတ်းလၢတ်ႈပိူင်ႈၼႆၵေႃႈ ဝိၺိၺ်ႇၶွင်ၼၢင်းဢူးပဵၼ်ႇ ၶႅၼ်းတေႃႈ တူၵ်းလႆႈ ႁဝ်းၵေႃႈတွင်းႁဝ်းၶႃႈၼေႃႈ။ ဢေႃႈ။ ဢၼ်ႁဝ်းၶႃႈတေလၢတ်ႈၼႆႉ မၼ်းပဵၼ်ဢၼ်တႄႉ ပဵၼ်ၸဝ်ႈၼၢင်းႁဝ်းသၢင်ႈပိုၼ်းဝႆႉ ၵူၼ်းမိူင်းတႆးပတ်းပိုၼ်ႉ ၵူၼ်းလႂ်ႁူႉၸၵ်းၼႃႇ။ ၵေႃႈလႆႈမႄႈၶဝ်ၼႆႉ ပေႃးလႆႈလၢတ်ႈဝႃႈ ၶဝ်လွင်ႈ ဢေႃႈ ၵႂႃႇၵႃႉၵႂႃႇၶၢႆ ၵႂႃႇ ပေႃးဝႃႈ ၵႂႃႇလိုဝ်ႈ ၵႂႃႇလိုဝ်ႈၵေႃႈလႆႈ။ ဢေႃႈ။ ၶဝ်ဝႃႈၶိုၼ်ႈလွႆၼၼ်ႉၼႃႇ ၶိုၼ်ႈလွႆ ဢေႃႈ ၵႂႃႇလိုဝ်ႈယဝ်ႉ။ ၵႂႃႇလိုဝ်ႈ ၵႂႃႇၵႃႉၼေႃႈ။ ၵႂႃႇၵႃႉ ႁဝ်းတေလိုဝ်ႈၵေႃႈလႆႈၼႆႉ တူၼ်ႈမႆႉၶၢင်ႈပွတ်းၼႃႈၼၼ်ႉၼႃႇ တၢင်းၼႃႈၼၼ်ႉၼႃႇ။ ဢေႃႈ။ ၵႂႃႇလိုဝ်ႈတီႈတူၼ်ႈမႆႉၸူင်ဝႃႈ တူၼ်ႈမႆႉၸူင်လဝ်ႈၼၼ်ႉ မၼ်းတင်းသုင်တင်းလဝ်ႈ တင်းသုင်တင်းယႂ်ႇ ၵူမ်ႈၵႂႃႇတီႈၶိုၼ်း ၵႂၢင်ႈလီၼႃႇ ဝႃႈလိုဝ်ႈတီႈတႂ်ႈတူၼ်ႈမႆႉၸူင်ၼၼ်ႉဝႃႈ။ ဢေႃႈ။ ပေႃးဝႃႈ ၵႂႃႇလိုၼ်းတီႈ မႆႉတူၼ်ႈမႆႉသူင်ႇ မႆႉသူင်ႇ တင်းသူင်ႇတင်းလဝ်ႈ မႃးၼႆႉ ဢေႃႈ ဝႆႉပႃးဝႆႉမႃးၼႆႉ ၵႃႈၼၼ်ႉမႃး ၵၢႆပဵၼ်ဝၢၼ်ႈၵူၼ်း။ ဢေႃႈ ဢေႃႈ မၼ်းပေႃးလုၵ်ႉတၢင်းတူၵ်းမႃးၵေႃႈ တေမႃးလိုၼ်းတီႈၼၼ်ႈ။ မႃးလိုၼ်းတီႈၼၼ်ႈ။ ပေႃးလုၵ်ႉတၢင်းၼႆႉၶိုၼ်ႈမိူဝ်းၵေႃႈ တေမိူဝ်းလိုၼ်းတီႈမႆႉသူင်ႇ တေမီးသုမ်ႉတူၵ်းသုမ်ႉပႅၵ်ႉ ဢမ်ႇၸိူင်ႉၼၼ်ၼၼ်ႉဝႃႈ ပိူၼ်ႈဝႃႈလိုၼ်းတီႈၼၼ်ႈ။ ပေႃးဝႃႈ ဝၢၼ်ႈလိုၼ်းၼႆႉ ဝႆႉပၢႆဝႆႉမႃး မိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ သူင်ႇလဝ်ႈ ဝၢၼ်ႈသူင်ႇလဝ်ႈ။ ဢေႃႈ ဝၢၼ်ႈသူင်ႇလဝ်ႈၼႆႉၶႃႈၼေႃႈ။ ဢူဝ်ႇၶေႇ။ ဝၢၼ်ႈသူင်ႇလဝ်ႈၼႆႉ သမ်ႉပဵၼ် ဝၢၼ်ႈပီႈၼွင်ႉ ပီႈၼွင်ႉလွႆၶဝ်။ ဢေႃႈ ဢေႃႈ ပီႈၼွင်ႉလွႆမိူင်းၶိုင်ၶဝ်။ ဢေႃႈ ပီႈၼွင်ႉလွႆမိူင်းၶိုင်ၶဝ်ၼႃႇ။ ၸဝ်ႈၶိူဝ်းလွႆၶဝ် ယူႇၵၼ်ၼမ်။ ၸဝ်ႈၶိူဝ်းလွႆၶဝ် ယူႇၵၼ်ၼမ်။ ဢူဝ်ႇၶေႇ။ ၵၢႆပဵၼ် ဢဝ်ယဵၼ်းပဵၼ်ၸိုဝ်ႈဝၢၼ်ႈသူင်ႇလဝ်ႈၼႆႉ။ ဢေႃႈ ဢေႃႈ။ တႄႇၵူႈပွၵ်ႈၼႆႉ မၼ်းပဵၼ်တီႈၽၵ်းလိုဝ်ႈ ၵူၼ်းပၢၵ်ႇၵူၼ်းတႆးဝႆႉၵႂႃႇ။ ဢေႃႈ။ ပဵၼ်မႆႉသူင်ႇၵူၼ်းၼၼ်ႉ မၼ်းယႂ်ႇ ၵေႃႈၼၼ်ႉ မႆႉသူင်ႇ သမ်ႉပႃးလႄႈ ဝႃႈၼႆႉ တီႈၼၼ်ႈ ဝႃႈလႆႈၵၢႆပဵၼ်ဝၢၼ်ႈသူင်ႇလဝ်ႈ။ ဢေႃႈ။ ထိုင်မိူဝ်ႈလဵဝ်ၼႆႉ မီးယူႇတေႃႇထိုင်မိူဝ်ႈလဵဝ်။ ဢေႃႈ။ တႄႇဝႃႈ ၵၢႆပဵၼ်ဝၢၼ်ႈပီႈၼွင်ႉလွႆ ပေႃးမၼ်းယူႇၼိူဝ်လွႆ။ ဢေႃႈ ပဵၼ်ဝၢၼ်ႈသူင်ႇလဝ်ႈ။ ၵမ်းၼႆႉ ပႃႇထႅင်ႈ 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 မၼ်းၼႄႉၼွၼ်းယူႇယဝ်ႉ။ ၵူၼ်းဢၼ်မႃးၼႆႉ ပိူၼ်ႈၵေႃႈ ၶႂ်ႈဝႃႈ ၶႂ်ႈပေႃႉ ၵူၼ်းမႃးၼႆႉ မၼ်းထိူမ်ၼႆႁေ ဢၼ်ၼႆႉ ဢဝ်မႃးႁဵတ်းသင်ဝႃႈ။ ဢေႃႈ။ မႄႈၶွင်ၸဝ်ႈၼၢင်းပဵၼ်ၼႆႉ မႄႈၶွင်ၼၢင်းပဵၼ်ၼႆႉ ၸႂ်လဵၵ်ႉၸႂ်ၼွႆႉ ပေႃးဝႃႈ ၵႂႃႇၽၵ်းၵၢင်ဝၼ်းႁိုဝ် ၵၢင်ၶမ်ႈႁိုဝ် ၵႂႃႇၽၵ်းလိုဝ်ႈ ၵိၼ်ၶဝ်ႈၵိၼ်ၼမ်ႉၵၼ်ယူႇၼၼ်ႉဝႃႈ။ ဢေႃႈ။ မၼ်းၼၢင်းၸႂ်လမ်ၼႃႇ ၶႂ်ႈႁႂ်ႈၼၢင်းပဵၼ်ၼႆႉ တူၵ်းဢႃႈ တူၵ်းဢႃႈ။ ဢေႃႈ ဢေႃႈ။ ႁႂ်ႈတူၵ်းလုၵ်ႈဢႃႈ။ ဢေႃႈ။ ၵေႃႈမိူဝ်ႈႁဝ်းဝႃႈတူၵ်းလုၵ်ႈၼႃႇ။ ဢေႃႈ။ ပေႃးလူင်တူၵ်းၵေႃႈ မၼ်းပိူၼ်ႈတေလႆႈဝႃႈမၼ်းပဵၼ် ဢေႃႈ ၼႃႈတီႈၶွင်တၢင်းယၢပ်ႇၸႂ်ပိူၼ်ႈ။ ဢေႃႈ ဢေႃႈ။ မႄႈၶွင်ၼၢင်းပဵၼ်ၼႆႉ ၸင်ႇၵႂႃႇဢဝ်ၶိူဝ်း သင်ဝႃႈယဝ်ႉ တီႈဢၼ်ပဵၼ်ၶိူဝ်းယူႇ တူၼ်ႈမႆႉယင်းႁွႆႈလူင်းမႃး မၼ်းၼၢင်းၸင်ႇၵႂႃႇၵႂၢတ်ႇၶိူဝ်း ႁႂ်ႈၵေႃႈဝူ ဢူင်ႇဢူၺ်းၵႂႃႇ ဢူင်ႇဢူၺ်းမႃး ဝူၵႂႃႇဝူမႃး။ ဢေႃႈ ဢေႃႈ။ ၶဝ်ႁႂ်ႈလုၵ်ႈမၼ်းတူၵ်း။ ဢေႃႈ ၶႂ်ႈႁႂ်ႈလုၵ်ႈတူၵ်း။ လုၵ်ႈဢၼ်မၼ်းပဵၼ်ၼၢင်းပဵၼ်ၼၼ်ႉ ဢေႃႈ မၼ်းပေႃႉမႃးၼၼ်ႉ မိူဝ်ႈတိုၵ်ႉဢုမ်ႈလုၵ်ႈယူႇၼၼ်ႉ။ မိူဝ်ႈတိုၵ်ႉဢုမ်ႈတွင်ႉယူႇၼၼ်ႉ။ ဢေႃႈ မိူဝ်ႈတိုၵ်ႉဢုမ်ႈတွင်ႉယူႇၼၼ်ႉ။ ၶႃႈ။ ပေႃးဝႃႈ ၵူၼ်းမႃးၼႆႉ ပိူၼ်ႈတေဝၢင်းၶဝ်ၵူၼ်းၼႆႉဝႃႈ ၶဝ်ယူႇၸႃႉၼႃႇ ၶဝ်ႁႂ်ႈတူၵ်းပႅတ်ႈႁႂ်ႈၵွၼ်ႇ။ ဢေႃႈ မီးၼၢင်းပဵၼ်ၼႆႉ မီးတၢင်းၸႂ်လဵၵ်ႉၼိတ်ႉၼိတ်ႉ။ မီးတၢင်းၸႂ်လဵၵ်ႉ။ ဢေႃႈ ၵေႃႈလႄႈ ပိူၼ်ႈဢမ်ႇပႂ်ႉၵိၼ်ၶဝ်ႈ ၵႂႃႇတဵၵ်းၼမ်ႉ တဵၵ်းၵႂႃႇႁၢႆၼႃႇလႃႇၼႄႇ။ ဢေႃႈ ပိူၼ်ႈၵႂႃႇတွင်းၶႆႈ။ ဢေႃႈ ၵႂႃႇႁၼ်မၼ်းၼၢင်း ဢူတ်းၶိူဝ်းၼႃႇ။ ဢေႃႈ သမ်ႉတူၵ်းၶဝ်။ ဢေႃႈ တေဝႃႈ ဢမ်ႇတူၵ်းလႆႈ တေဢၢတ်ႇၸႃႇ ပွင်ႇဝႃႈ တေမီးတၢင်းၽိတ်းပိူင်ၼၼ်ႉၵေႃႈမီးၼႃႇ။ ဢေႃႈ ဢမ်ႇတူၵ်း ပေႃးဢမ်ႇတူၵ်းယဝ်ႉၵေႃႈၼႆ ဝၢၼ်ႈဢၼ်ၼၼ်ႉ ပိူၼ်ႈႁွင်ႉ ဝၢႆးမႃး ၵၢႆပဵၼ်ဝၢၼ်ႈၵူၼ်း။ ဢေႃႈ ၵၢႆပဵၼ်ဝၢၼ်ႈၵူၼ်းၼၼ်ႉ ပိူၼ်ႈႁွင်ႉၸိုဝ်ႈသင်လႃႇ ဝၢၼ်ႈၶိူဝ်းဢုင်ႇဢူၺ်းၼႆၵေႃႈ ထိုင်မိူဝ်ႈလဵဝ်။ ဢေႃႈ ဢၼ်ၼႆႉ မီးဢၼ်တႄႉ သမ်ႉတိုၵ်ႉပဵၼ်မႃးပဵၼ်တူၵ်း မႃးတူၵ်းလုၵ်ႈ မႃးၵိူတ်ႇလုၵ်ႈတီႈၼၼ်ႈၼႃႇ။ ဢမ်ႇၵိူတ်ႇ ဢဝ်ပႆမႃးၵိူတ်ႇၵၼ်ၼႃႇ ပႆၵိူတ်ႇၵၼ်ၼေႃႈ။ မၼ်းၶႂ်ႈတူၵ်းလုၵ်ႈၼႆႉ ၵႂႃႇဢုင်ႇဢူၺ်း ဢုင်ႇဢူၺ်းယူႇၼၼ်ႉ။ ဢေႃႈ မၼ်းဢမ်ႇၸၢင်ႈတူၵ်း။ တႄႇဝႃႈ တေၽိတ်းၽႅၵ်ႇၼၼ်ႉ တေႃႇဢိတ်း ဢေႃႈ ႁဝ်းလၢတ်ႈမၼ်းၵႆၼႃႇ။ ၸဝ်ႈ မိူဝ်ႈလဵဝ်မႃး တေႃႈလဵဝ်မႃး ယၢမ်းၼႆႉမႃး ၵၢႆယဵၼ်းပဵၼ်ဝၢၼ်ႈၶိူဝ်းဢုင်ႇဢူၺ်း။ ဝၢၼ်ႈၶိူဝ်းဢုင်ႇဢူၺ်း။ ဢေႃႈ ဝၢၼ်ႈၶိူဝ်းဢုင်ႇဢူၺ်း ၽႂ်သမ်ႉယူႇဝႆႉမိူဝ်ႈလဵဝ်။ ဢေႃႈ သမ်ႉပဵၼ်ပီႈၼွင်ႉၶဝ်ဢူဝ်းၶဝ်။ ဢေႃႈ ပီႈၼွင်ႉၸဝ်ႈၶိူဝ်းၶဝ် သမ်ႉယူႇၵၼ်။ ၶဝ်ၵေႃႈ သမ်ႉၵေႃႈယူႇတီႈၼၼ်ႈ။ ၵမ်းၼႆႉ ၵႂႃႇတၢင်းၼိူဝ် ၵႂႃႇၵႃႉၵႂႃႇၶၢႆ ၶွင်ၵေႃႈ ၶဝ်ဝႃႈ တေမူတ်းမူတ်း တေသဵင်ႈသဵင်ႈ ၵိူတ်ႇလုၵ်ႈမႃးယဝ်ႉၼႆ။ ဢေႃႈ ထိုင်ဝေးလႃး ဝေးလႃးၼႆႉ မၼ်းတေဢမ်ႇပႆႇၵဵမ်လိူၼ်ၼေႃႈ၊ မၼ်းတေၽိတ်းၽႅၵ်ႇ မိူဝ်ႈဢၼ်ၵဝ်ႇ ဢုင်ႇၶိူဝ်းဢုင်ႇဢူၺ်း ၽူင်းလုၵ်ႈၼႆႉ ဢၢတ်ႇတေၸၢတ်ႈပႅတ်ႈ။ ဢေႃႈ ႁဝ်း ႁဝ်းလၢမ်းဝႆႉမႃး။ ဢေႃႈ မၼ်းတေပဵၼ်ၼၼ်တႄႉၶႃႈ။ ပေႃးဝႃႈ ၼၢင်းပဵၼ်ၼႆႉ ၵိူတ်ႇမႃးပုပ်ႉ တႅၵ်ႇဢွၵ်ႇမႃးတၢင်းၶၢင်ႈဢႃႈ။ ဢေႃႈ ဢမ်ႇလႆႈၵိူတ်ႇမႃးတၢင်းသၽႃႇဝတၢင်းၼႆႉ သၽႃႇဝ ၵိူတ်ႇမႃးတၢင်းၶၢင်ႈ။ ပေႃးတႅၵ်ႇဢွၵ်ႇမႃးတၢင်းၶၢင်ႈပုပ်ႉ မႄႈမၼ်းၵေႃႈ တၢႆတီႈၼၼ်ႈၵမ်းလဵဝ်။ တၢႆတီႈမူႇဝၢၼ်ႈသင်ၶၼ်ၼၼ်ႉ ၵေႃႈမႄႈၶၼ် ၸမ် ၵမ်းလဵဝ်ၼႆႉ ၵမ်းလဵဝ်ၼႆႉ။ ဢေႃႈ ပေႃးတၢႆတီႈၼၼ်ႈၵမ်းလဵဝ် ပိူၼ်ႈႁၢမ်ႈ ပိူၼ်ႈဢဝ်ၵႂႃႇၸွမ်းၼင်ႇ ၵူဝ်လုၵ်ႈဝႃႈမၼ်းတၢႆ။ ၵေႃႈၸင်ႇဝႃႈ တေမီးၸိုဝ်ႈႁဵင်ဢွၵ်ႇမႃးၼေႃႈ။ ဢေႃႈ ဢၼ်ၸိုဝ်ႈၼႆႉ ထိုင်ၶဝ်ၶႂ်ႈႁဝ်း ၶဝ်ၵေႃႈသမ်ႉတွင်းဝႃႈ ႁဝ်းပဵၼ်ၵူၼ်းတေလၢတ်ႈၼႄဝႃႈ ပဵၼ်မႄႈၶွင်ၼၢင်းပဵၼ်ၼၼ်ႉ။ ဢေႃႈ ပေႃးဝႃႈမၼ်းၵိူတ်ႇလုၵ်ႈၵေႃႈ ပိူၼ်ႈႁဝ်းၵူဝ်ၼၢင်းပဵၼ်ၼႆႉတၢႆ။ ဢေႃႈ သမ်ႉယွၼ်းဢဝ်မၼ်း မႃးယႃႇပေဢဝ်လုၵ်ႈမႃးၵႂႃႇၼႃႇ၊ လုၵ်ႈမႃးၼႆႉ ႁဝ်းယွၼ်းဢဝ်။ ဢေႃႈ ပဵၼ်လုၵ်ႈပဵၼ်တဝ်ႈႁဝ်း ပဵၼ်လုၵ်ႈပဵၼ်လၢင်းႁဝ်း။ ဢေႃႈ လုၵ်ႈမႃးၵႂႃႇ ႁဝ်းၵႂႃႇ ၵႂႃႇလဵဝ် ႁဝ်းၵူၺ်း ၵႂႃႇလီ ၵႂႃႇလီ ၵႂႃႇၺႃး ပေႃႈမႄႈ မႄႈတီႈလီၼႃႇ၊ လုၵ်ႈမႃးၼႆႉ ႁဝ်းတေယွၼ်းဢဝ်မႃး ယႃႇပေဢဝ်လုၵ်ႈမႃးၵႂႃႇတွၼ်း။ ဢေႃႈ ထိုင်မိူဝ်ႈလဵဝ်ၼႆႉ ၵၢႆပဵၼ်မိူင်းယွၼ်းၼႆၼၼ်ႉၼႃႇ။ ၶိုၼ်းမႃးႁွင်ႉဝႃႈပဵၼ်မိူင်းယွၼ်း။ မိူင်းယွၼ်းၼႃႇ မိူဝ်ႈလဵဝ်ၼႆႉ ၵၢႆပဵၼ်မိူင်းယွၼ်း။ ဢေႃႈ ပေႃးၵၢႆပဵၼ်မိူင်းယွၼ်းပုပ်ႉ မႄႈၼၢင်းပဵၼ်ၶဝ် ပိူၼ်ႈၵေႃႈၽင်တီႈၼၼ်ႈ၊ ပေႃးၽင်တီႈၼၼ်ႈ ဝၢႆးမႃးၵေႃႈပဵၼ်ထၢတ်ႈၶႃႈ၊ ပဵၼ်ထၢတ်ႈတေႃႇ ထၢတ်ႈၵႆႇပႃႇၼၼ်ႉ ဢဝ်ပဵၼ်ၸိုဝ်ႈၵွင်းမူးမိူင်းယွၼ်း ပႅတ်ႈၼၢင်းပဵၼ်ၵေႃႈ မႄႈၶဝ်ၵေႃႈ ထၢင်ႇႁိမ်းၵွင်းမူး။ ႁဝ်းပဵၼ်ဝႃႈ ပေႃးလင်ၸၢၵ်ႇၵိူတ်ႇသၼ်ႇထေႇ တၢင်းပဵင်းသၢႆႉပဵင်းၶႂႃၼႆႉၵေႃႈ မႄႈၼၢင်းဢုပ်ႉပိၼ်ႇၵေႃႈ ပဵၼ်ဢၼ်ဝႃႈ လႆႈသဵင်ႈၵၢမ်ႇၵႂႃႇ သဵင်ႈၵၢမ်ႇ သဵင်ႈၵၢမ်ႇၵႂႃႇ ၸင်ႇႁွင်ႉဝႃႈ မိူင်းယွၼ်းၼႆႉၼႃႇ သဵင်ႈၵၢမ်ႇၵႂႃႇတီႈဝၢၼ်ႈၼၼ်ႉၼေႃႈ မိူင်းၼၼ်ႉၼေႃႈ။ မၼ်းပဵၼ်ဢိူင်ႇမိူင်းယွၼ်း ၼႆႉၵေႃႈ မိူဝ်ႈတီႈၸႃႉပဵၼ်ဢိူင်ႇဝႆႉ မႃးသဵင်ႈၵၢမ်ႇတီႈၼႆႈ ၸင်ႇႁွင်ႉမိူင်းယွၼ်းၼႃႇ တီႈ တီႈဢၼ်မိူင်းယွၼ်းသဵင်ႈၵၢမ်ႇတီႈၼၼ်ႈၼႆႉ ၸင်ႇႁွင်ႉမိူင်းယွၼ်းဢႃႈ။ ဢေႃႈ ၵွပ်ႈပိူဝ်ႈဝႃႈ ၵူဝ်ၼၢင်းဢုပ်ႉပိၼ်ႇၼႆႉ ဢဝ်လုၵ်ႈမႃးၵႂႃႇပိူၼ်ႈၵေႃႈလႄႈ ၶဝ်ယွၼ်းဢဝ်လုၵ်ႈမႃးပဵၼ်လုၵ်ႈၶဝ်ၼႃႇ။ ဢေႃႈ ဢေႃႈ ဢေႃႈ။ ၵၢႆပဵၼ်ဝႃႈမိူင်းယွၼ်း။ ဢေႃႈ ႁွင်ႉၸွမ်းၸိူင်ႉၼႆၵႂႃႇ ပႅတ်ႈ ႁွင်ႉၸွမ်းၸိူင်ႉၼႆၵႂႃႇပႅတ်ႈ။ ဢၼ်ၼႆႉမၼ်းၵဵဝ်ႇၵပ်းပိုၼ်းၼၢင်းဢုပ်ႉပိၼ်ႇၼၼ်ႉၼႃႇ။ ဢေႃႈ ဝႃႈတၢင်းၼၼ်ႉ။ ဢေႃႈ ၵေႃႈလႄႈ ပေႃးဝႃႈၼၢင်းဢုပ်ႉပိၼ်ႇ မႄႈၶဝ်တၢႆယဝ်ႉ လႄႈဝႃႈ ႁႅၼ်းသမ်ႉၵူႈၸၢႆးလီလီငၢမ်းငၢမ်းၵေႃႈ ၶိုၼ်းမႃးၵၼ်ၵၢင်မႃး ပေႃးႁဵတ်းၵၢင်ဝၼ်း ႁဝ်းမႃးၵၼ်တင်းၶိုၼ်း ႁဝ်းယူႇ ႁဝ်းမႃး ယၢင်ႇၼႆ ၵူၼ်းႁဝ်းၵေႃႈ မႃးတၢႆပီႈတၢႆၽၢႆး ၵူၼ်းတင်းၵႂၢမ်းတႆးႁဝ်းဝႃႈ မိူဝ်ႈၵွၼ်ႇၼႆႉၼေႃႈ။ ဢေႃႈ ဢေႃႈ။ ႁဝ်းမိူဝ်းလႃႈ ႁဝ်းၵေႃႈ ဢွၼ်ၵၼ်မႃး ၵေႃႈႁဝ်းၵေႃႈ ၵႃႉၶၢႆၵၼ်တေမူတ်းယဝ်ႉ ဢွၼ်ၵၼ်မႃးတင်းၶိုၼ်း ႁဝ်းၶႂ်ႈၵေႃႈ ၶႂ်ႈၶိုၼ်းၵွၼ်ႇၼႃႇ။ ဢေႃႈ ဢွၼ်ၵၼ်ၶႂ်ႈၵႂႃႇၶႃႈပဵင်း ဢွၼ်ၵၼ်မႃးတင်းၶိုၼ်းၵေႃႈ မႃးထိုင် မႃးလူင်း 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 မႃးထိုင်တၢင်း ၵၢတ်ႇၽူၺ်း။ ဢေႃႈ ၵၢတ်ႇၽူၺ်းၼႆႉ ပႆႇထိုင်ၵေႃႈ မႃးထိုင်တၢင်းဝၢၼ်ႈပၢင်ႇ။ ဢေႃႈ ႁဵတ်းႁိုဝ်လႄႈ ပိူၼ်ႈႁွင်ႉ သမ်ႉႁွင်ႉဝၢၼ်ႈပၢင်ႇ။ ဢေႃႈ မႃးၼၢင်းဢုပ်ႉပိၼ်ႇ မႃးထိုင်တီႈၼၼ်ႈၼႃႇ မိူင်းၼႆႉမၼ်းပၢင်ႇ ၸွမ်မိူင်းၸွမ်မၢင် ပၢင်ႇၸဝ်ႈဝူင်းဢၼ်ၼၼ်ႉၼႃႇ။ ဢေႃႈ ဢေႃႈ ၶဝ်ၵေႃႈမႃးလိုဝ်ႈၵၼ်ၼၼ်ႉၼႆ တီႈဝၢၼ်ႈ ၵၢႆပဵၼ်ဝႃႈ ဝၢၼ်ႈပၢင်ႇၼႆႉ မီးတေႃႇထိုင်မိူဝ်ႈလဵဝ်။ ဢေႃႈ ၵဵဝ်ႇၵပ်းလွင်ႈၼၢင်းဢုပ်ႉပိၼ်ႇ လွင်ႈၼၼ်ႉ တီႈၼၢင်းဢုပ်ႉပိၼ်ႇၼႆႉ ဢေႃႈ ဢေႃႈ ဢၼ်ပီႈၼွင်ႉၵူၼ်းတႆးႁဝ်းၶဝ် ၵူႈတီႈၵူႈတၢင်း ၸိူဝ်းဢၼ်ပႆႇလႆႈႁူႉၸၵ်းလွင်ႈၼၢင်းဢုပ်ႉပိၼ်ႇၼၼ်ႉ ၵဝ်ၶႃႈဢမ်ႇလႆႈမႃးတႅင်ႇလိူင်ႈ ၵဝ်ၶႃႈဢမ်ႇလႆႈမႃးႁဵတ်း ပွမ်ပႅင်မၼ်းၼႃႇ ပေႃးၵဝ်ၶႃႈဢမ်ႇလႆႈႁူႉတီႈပိၺ်ႇၺႃႇသီႇ လုၵ်ႈၸေးသင်ႇသႃႇ ဢၼ်ပဵၼ်လုၵ်ႈၸဝ်ႈမႃႇတိ လၢၼ်ၸဝ်ႈမႃႇတိမိူင်းၼွင်ၵေႃႈ ၵဝ်ၶႃႈၵေႃႈ ဢမ်ႇၸၢင်ႈၵႂႃႇဢဝ်ၵၼ်မႃးလၢတ်ႈၼႄသူၸဝ်ႈ။ တႄႉၵဝ်ၶႃႈႁူႉလႆႈ ၵဝ်ၶႃႈ မီးၸႂ်ၶႂ်ႈပိုတ်ႇၽႄႈ မီးၸႂ်ၶႂ်ႈလၢတ်ႈၼႄ ႁိုင်ၼႆဢႃႈ။ တၢင်းၼႆႉ ၸိုဝ်ႈၸိုဝ်ႈၼၼ်ႉ မၼ်းပဵၼ်ၵမ်းလဵဝ် ႁဵတ်းလႆႈ ဢေႃႈ တွၼ်ႈထၢႆႈမၼ်းၼႃႇ။ မိူဝ်ႈလဵဝ်တႄႉ မႃးထိုင်တီႈဝၢၼ်ႈ မႃးထိုင်တီႈဝၢၼ်ႈၼၼ်ႉ မိူင်းပၢင်ႇ ၸႂ်ႈမိူင်းပၢင်ႇ ဝၢၼ်ႈပၢင်ႇ ၸႂ်ႈမိူင်းပၢင်ႇ ၵၢႆပဵၼ်ဝၢၼ်ႈပၢင်ႇပႅတ်ႈ ပဵၼ်ဝၢၼ်ႈၵူၼ်းပႅတ်ႈ ပဵၼ်ဝၢၼ်ႈၵူၼ်း။ ၵေႃႈလႆႈမႃးထႅင်ႈ မႃးထႅင်ႈဢိတ်းၼိုင်ႈ ႁေး မိူင်းလႅင်းသီႇႁိင်းသွင်ႁွင်ႇၼႆႉ တေလႅင်းလႅင်း မၼ်းလႅင်းတႄႉ ႁေး မိူင်းတေလႅင်း ႁေး လႅင်းသီႇႁိင်းသွင်ႁွင်ႇ မႃးထႅင်ႈဝၢၼ်ႈ ၵၢႆပဵၼ်ဝၢၼ်ႈႁိင်း။ မၢႆထိုင်ဝႃႈ မႃးထိုင်ဢွင်ႈတီႈၼၼ်ႈ ဢွင်ႈတီႈၼၼ်ႈ ပေႃးဝႃႈ ဢွင်ႈတီႈၼၼ်ႈ ပႆႇမီးၸိုဝ်ႈသဵင်မူႇဝၢၼ်ႈလူးၼေႃႈ။ ၵႃႈမိူဝ်ႈၼၼ်ႉ ပႆႇမီးၼႃႇၼေႃႈ။ ၵေႃႈ မိူင်းလႅင်းသီႇႁိင်းသွင်ႁွင်ႇ ၵူၼ်းၵႃႉၵူၼ်းၶၢႆ မႃးထိုင် တီႈၼၼ်ႈ ၵူၼ်းၵႃႉၵူၼ်းၶၢႆ မႃးတီႈၼၼ်ႈ။ တီႈၼၼ်ႈ ၵၢႆပဵၼ်ဝၢၼ်ႈႁိင်း ၵၢႆပဵၼ်ဝၢၼ်ႈႁိင်းပႅတ်ႈၼႃႇ။ တေႃႇထိုင်မိူဝ်ႈလဵဝ် တင်ႈၸိုဝ်ႈၶိုၼ်ႈမႃး မိူဝ်ႈပၢၼ်ၼၢင်းဢုပ်ႉပိၼ်ႇၼႆႉၵေႃႈ ပေႃးဝႃႈ တင်ႈၸိုဝ်ႈၶိုၼ်ႈမႃး တႄႇဝႃႈ မၼ်းမီးၼမ်တႄႉ တႄႇႁဝ်းၵေႃႈ လိုမ်းပႅတ်ႈၽွင်ႈ။ ပဵၼ် ၶဝ်မႃးထႅင်ႈၵမ်း မႃးထႅင်ႈ မႃးထႅင်ႈ ၵူႈပွၵ်ႈၼႆႉ ၵူၼ်းႁဝ်းၼႆႉ ပၢတ်ႇၸွမ်းၵူႈၸွမ်း ၵူႈတၢင်ႇ မၼ်းၵေႃႈလႆႈထိူင်းၼေႃႈ။ တီႈတႄႉ ဝၢၼ်ႈၼႆႉ မၼ်းၵေႃႈၵႆၵၼ်တႄႉၼႃႇ။ ဢေႃႈ ဢၼ်မိူဝ်ႈလဵဝ်မီးယူႇၼႆႉ မၼ်းၵေႃႈၵႆၵၼ် ပေႃးၵူၼ်းၼမ် မၼ်းတေၸပ်းၵၼ် ယဝ်ႉၵၼ်မိူဝ်ႈလဵဝ်ၼႆႉ။ ဢေႃႈ ၵူၺ်းၵႃႈ မႃးထႅင်ႈဢိတ်းၼိုင်ႈ မိူင်းလႅင်းဝႃႈ ႁေး ၼႆ ပၢင်ႇလီၼႃႇ မိူင်းလႅင်းၼႆႉ ၵၢႆပဵၼ်ဝၢၼ်ႈလႅင်း တေႃႇထိုင်မိူဝ်ႈလဵဝ်။ ဢေႃႈ ဢၼ်ၼႆႉမီးဢၼ်တႄႉ။ ဢေႃႈ ၵဵဝ်ႇၵပ်းလွင်ႈၼၢင်းဢုပ်ႉပိၼ်ႇ တင်းပေႃႈမႄႈၶဝ် ၵႂႃႇၵႃႉၵႂႃႇၶၢႆတင်းၼၼ်ႉ။ ဢေႃႈ ပေႃးဝႃႈမႃးထိုင်ဝၢၼ်ႈလႅင်းၼႆႉ ပူၼ်ႉဝၢၼ်ႈလႅင်းမႃးထႅင်ႈဢိတ်းၼႆႉ တေမႃးၺႃးၵၢတ်ႇၽုၺ်း။ ဢေႃႈ ၵၢတ်ႇၽုၺ်းၼႆႉ မၼ်း ၸႃႉမႃးၺႃးတီႈၼၼ်ႈ ပိူၼ်ႈပဵၼ်ၵၢတ်ႇၵႃႈတႄႉ ၸိုဝ်ႈပႆႇမီး မႅင်းငဝ်ႈၼႃႇ မိူၼ်ၸိူင်ႉၼႆၵႃႈ တီႈၼၼ်ႈၼေႃႈ ၸႃႉမႃးတင်ႈၸိုဝ်ႈ မိူၼ် ၸိုဝ်ႈၼၼ်ႉ ၸိုဝ်ႈမိူၼ်ၼၼ်ႉၼႆႉ မၼ်းၶႂ်ႈၶႂ်ႈၵႂႃႇဝႃႈ မႃးၺႃးပိူၼ်ႈပိၵ်ႉၵၢၼ် ၵၢၼ်ပႆၽုၺ်။ ဢေႃႈ ၵၢတ်ႇပႆၽုၺ်။ ပိူၼ်ႈၶဝ်မႃး ၵၢတ်ႇမၼ်းၽုၺ်ၽေႃးလီ။ တႄႇဝႃႈ တီႈတႄႉမၼ်းၵၢတ်ႇၽုၺ် ၽုၺ်ၽၵ်းတူ ပိုတ်ႇၽၵ်းတူဝႃႈ မၼ်းပႆႇဝႃႈၽုၺ်ၼႆ ၵူႈပွၵ်ႈၼႆႉ ၵၢႆပဵၼ်ၵၢတ်ႇၽုၺ်လူင်းပႆလႄႈ။ ဢေႃႈ ၵၢတ်ႇၽုၺ် မႃးပဵၼ်ၵၢတ်ႇၽုၺ်ၼႆႉၼႃႇ မႃးပဵၼ်ၽုၺ်။ ၵူႈပွၵ်ႈၼႆႉ မႃးၵၢတ်ႇပိူၼ်ႈပႆၽုၺ်ယဝ်ႉဝႃႈ ပႆၽုၺ်ၽၵ်းတူၼၼ်ႉၼႃႇ မီးတၢင်းၶဝ်လႄႈ ၶဝ်ဝႃႈၼႆၵႂႃႇ။ ၵေႃႈလႆႈပဵၼ်ၵၢတ်ႇၽုၺ်လႄႈ ၵၢတ်ႇၽုၺ် ယဵၼ်းမႃးပဵၼ်ၵၢတ်ႇၽုၺ် တေႃႇထိုင်မိူဝ်ႈလဵဝ်။ တူဝ်ၵေႃႉၼႆႉၵေႃႈ ၵိူတ်ႇၼႂ်းဢိူင်ႇၵၢတ်ႇၽုၺ်ဢႃႈၼႃႇ။ ၵူၼ်းမိူင်းၵိုင်ဢႃႈ။ ဢေႃႈ ၵိူတ်ႇၼႂ်းဢိူင်ႇၵၢတ်ႇၽုၺ်ၶႃႈ တႄႇဢမ်ႇလႆႈၵိူတ်ႇၼႂ်းဝၢၼ်ႈၵၢတ်ႇၽုၺ် ၵိူတ်ႇၼႂ်းဢိူင်ႇမၼ်း ၸိုဝ်ႈဝၢၼ်ႈၶႃႈၼႆႉ ပလၢတ်ႇလီၼႃႇ ပႅၵ်ႇပလၢတ်ႇဝၢၼ်ႈမိူင်းၵိုင်။ ဢေႃႈ ၵမ်းၼႆႉ သိုပ်ႇတေႃႇမႃးထႅင်ႈ ၼေႃႈ။ တေႃႇမႃးထႅင်ႈ ပေႃးမႃးထိုင်တီႈႁဝ်းဝႃႈ ပူၼ်ႉတၢင်းတုၵ်ႉတၢင်းယၢၵ်ႈ တၢင်းၵႂႃႇတၢင်းမႃးယဝ်ႉ။ ဢေႃႈ ၼၢင်းပဵၼ်ၵေႃႈ မႃးယူႇၸွမ်းႁိူၼ်းၸွမ်းယေး မိူၼ်ပိူၼ်ႈၼႃႇၵေႃႈလႆႈ။ ဢေႃႈ ၸိုဝ်ႈမၼ်းၼၼ်ႉ မႃးလႆႈတီႈလႂ်ၵေႃႈလႆႈ။ ၸိုဝ်ႈဝႃႈ ၼၢင်းဢူႈပဵၼ်။ ဢေႃႈ ၼၢင်းဢူႈပဵၼ် မႄႈမၼ်းတၢႆပႅတ်ႈသေယဝ်ႉ မႄႈမၼ်းလႆႈပဵၼ်ၵႂၢမ်းပဵၼ်ၼွၼ်း ဢူႈမၼ်းသမ်ႉပဵၼ်ၵေႃႉပဵၼ်ၵႂၢမ်းပဵၼ်ၼွၼ်း လုမ်းလႃးတင်ႈတႄႇလဵၵ်ႉၸူၼ်ယႂ်ႇ ၵၢႆပဵၼ်ဝႃႈ ၼၢင်း ၼၢင်းဢူႈပဵၼ်။ ဢူႈပဵၼ်ဢႃႈတီႈ ၵေႃႈပေႃးမႃးထိုင်မိူဝ်ႈလဵဝ် ၸင်ႇမႃးပဵၼ်ဢူႈပဵၼ်ယဝ်ႉၼႃႇ ၼႆႉၼႃႇ။ ဢူႈၼႆႉ ၶႂ်ႈဝႃႈ ပေႃႈၼၼ်ႉၼႃႇ။ ပေႃႈမၼ်း မၼ်းၵေႃႈႁဝ်းဝႃႈ ဢူႈၼႃႇ။ ဢေႃႈ ပေႃႈမၼ်းပဵၼ်ၵႂၢမ်းပဵၼ်ၼွၼ်း ဢဝ်ၶီႈဢဝ်ယဵဝ်ႈ ဢဝ် ၵူႈလွင်ႈၵူႈလၢႆး တင်းၸဝ်ႈတင်းယဵၼ် တႅၼ်းမႄႈၸဝ်ႈၼႃႇ တႅၼ်းမႄႈ ၵွပ်ႈပိူဝ်ႈမႄႈၼႆႉ ယူႇ မႄႈၼႆႉ မီးဢဝ်ၼႃႇ ၵၼ်ၼႃႇ ဝႆႉၸမ်ဝႃႈ ၵေႃႉပဵၼ်ဢူႈၼႆႉ ပဵၼ်ၼွၼ်း ပဵၼ်ၵွမ်ႈ ပဵၼ်ၼွၼ်း ပဵၼ်ၵွမ်ႈပဵၼ်ၼွၼ်း ႁွပ်ႈၶီႈ ႁွပ်ႈယဵဝ်ႈ ႁွပ်ႈၶဝ်ႈ ႁွပ်ႈလုမ်းလႃး ၵူႈသမ်ႇသႅၼ်းပိူင် ၸႂ်ႈ ၵေႃႈဝႃႈ ဢူႈပဵၼ် ၵွပ်ႈပိူဝ်ႈပဵၼ် ၵွပ်ႈပဵၼ်ၼွၼ်း ဝႃႈၸိူင်ႉၼႆ။ ပိူၼ်ႈႁဝ်းဝႃႈ ဢူႈၶဝ်ပဵၼ်ၵွမ်ႈပဵၼ်ၼွၼ်း ပဵၼ်ၵွမ်ႈပဵၼ်ၼွၼ်းၼႆႉ ၵေႃႈဝႃႈ မႄႈၶဝ် မီးဢႃႈ ၵေႃႉၼၼ်ႉၵေႃႈ ၵၢႆပဵၼ်ဝႃႈ ၼၢင်းဢူႈပဵၼ် ဢၼ်တႄႉမၼ်းတႄႉ ၸိုဝ်ႈမၢၼ်ႇမႅၼ်ႈမၼ်းတႄႉ ၸိုဝ်ႈဝႃႈ ၼၢင်းဢူႈပဵၼ် ဢူႈမၼ်းၼႃႇ ၵေႃႈၶိုဝ်းပေႃႈမၼ်းၼၼ်ႉလႄႈ ပဵၼ်ၵွမ်ႈပဵၼ်ၼွၼ်း ပဵၼ်ၵွမ်ႈပဵၼ်ၼွၼ်း လုမ်းလႃးၸဵတ်ႉၶီႈၸဵတ်ႉယဵဝ်ႈ ၵူႈပွၵ်ႈႁႂ်ႈပိူၼ်ႈႁွင်ႉဝႃႈ ၼၢင်းဢူႈပဵၼ် ဢူႈမၼ်းပဵၼ်ၵွမ်ႈပဵၼ်ၼွၼ်းလူး ၼၼ်ႉမၼ်းၸိူင်ႉၼၼ်ၸိူင်ႉၼႆ ပဵၼ်ၼၢင်းဢူႈပဵၼ်ၼႆလႄႈ သုတ်းထၢႆႉမႃး ၵႂၢမ်း မၼ်းၵေႃႈယဵၼ်ၼႃႇ ယၢင်ႇမိူင်းၵိုင်ၼႆႉၼႃႇ မိူင်းၵိုင် ဢေႃႈ ၵေႃႉၼၼ်ႉၵေႃႈ လွင်ႈၼႆႉ ၶႃႈတေၶိုၼ်းသိုပ်ႇလၢတ်ႈဢိတ်းၼိုင်ႈၼေႃႈ ၼေႃႈ။ သူမ်မုတ်ႉဝႃႈ ဢူႈပဵၼ်ၼႆႉတႄႉ တေၶႃႈၵမ်ႈၼမ်ၼႃႇ ႁဝ်းၵေႃႈပဵၼ်ၵေႃႉထၢမ်ၼႆႉၵေႃႈ ပဵၼ်ၵူၼ်းတၢင်းမိူင်းထုင်ႉမၢဝ်း ပေႃးဝႃႈမိူင်းတၢင်းထုင်ႉမၢဝ်းႁဝ်းၼႆႉ တင်ႈတႄႇမိူင်းၶွၼ် မိူင်းလၢၼ်ႉ မိူင်းၼႃႈ ၸၼ်တၢင်ႇ မိူင်းတၢင်းမိူင်းမၢဝ်း တင်းပတ်းပိုၼ်ႉလူင်းမႃးၼႆႉ ႁဝ်းၶႃႈတေဢမ်ႇႁွင်ႉပေႃႈ ႁဝ်းၶႃႈတေဢမ်ႇမွၼ်ႇယမ်ႉႁွင်ႉပေႃႈ ႁဝ်းႁွင်ႉဢူႈ ပေႃးဢူႈၼႆၵေႃႈ မႄႈသမ်ႉႁဝ်းၶိုၼ်းမိူၼ်ၸႂ်ဝႃႈ သင်ဝႃႈလၢတ်ႈလွင်ႈၼၢင်းဢူႈပဵၼ်ၵႂႃႇၸိူင်ႉၼႆၼႆႉ ၼၢင်းဢူႈပဵၼ်ၼႆႉ ႁဝ်းပွင်ႇၸႂ်ၶိုၼ်ႈမႃးထႅင်ႈ ဢၵျွင်းဝႃႈ ဢူႈၼႆႉ ယင်းမႃးထိုင်တၢင်းမိူင်းၵိုင်ၼႆႉလႆႈၼႆဝႃႈ ဢူႈပဵၼ်ၼႆႉ ပေႃးၵမ်ႈၼမ်ၼမ်ၼႆႉ ပီႈၼွင်ႉပွတ်းႁွင်ႇပွတ်းၸၢၼ်းၼႆႉသင် ပီႈၼွင်ႉတႆးလူင်ႁဝ်းၼႆႉ ၵမ်ႈၼမ်ၼမ်တေႁွင်ႉဝႃႈ ပေႃႈ ဢူႈၼႆႉ တေႁွင်ႉၵမ်းဢေႇ။ ပေႃးဝႃႈ ပေႃးဢူႈၼႆႉ တေၶႃႈပွင်ႇၸႂ်ဝႃႈ တႆးတၢင်းမိူင်းမၢဝ်းၼၼ်ႉ တေပွင်ႇၸႂ်ၵၼ်ၼမ်လူး လွင်ႈၼႆႉၼေႃႈ။ ၵမ်းၼႆႉ သိုပ်ႇတေႃႇၶႃႈၼႆႉလႃႈ။ ၵမ်းၼႆႉ တေၶႂ်ႈသပ်းလႅင်းၼႄ ပီႈပီႈသႃႉသႃႉ ၸႅတ်ႈၸႅတ်ႈတၢင်ႇတၢင်ႇဝႃႈ ၼၢင်းဢူႈပဵၼ် ဢၼ်ဝႃႈၼႆႉ ဢေႃႈ ၼၢင်းဢူႈပဵၼ် ပဵၼ်ဢူႈၶဝ် ပဵၼ်ၵွၼ်ႇပဵၼ်ဝၼ်း မိူဝ်ႈၵႆႈမႄႈၶဝ်တၢႆဝႆႉလႃႈ တီႈၶဝ် တီႈၶဝ်ၶႃႈလၢၼ်ႉလႄႈၼေႃႈ။ ဢေႃႈ ၵေႃႈလႆႈၸိုဝ်ႈဝႃႈ ၼၢင်းဢူႈပဵၼ် ၵွႆႈပၢႆႈဝၢႆးမႃးၵေႃႈ ပဵၼ်ၼၢင်းဢူႈပဵၼ်။ ဢေႃႈ တွင်းဝႆႉၶႃႈ ပီႈၼွင်ႉတႆး ယူႇဝၢၼ်ႈလင်မိူင်းလင်။ ဢေႃႈ တီႈတႄႉမၼ်းၼႆႉ ဢူႈၵေႃႈၶိုဝ်းပေႃႈၼၼ်ႉ။ ဢေႃႈ ဢူႈၵေႃႈပဵၼ်ပေႃႈၼၼ်ႉ။ ဢေႃႈ ပဵၼ်ၵွၼ်ႇပဵၼ်ၼွၼ်းၼႆႉ ပိူၼ်ႈၵေႃႈလႆႈ ပိူၼ်ႈၼႂ်းမူႇဝၢၼ်ႈ ႁိမ်းႁွမ်းၸိူဝ်းၼၼ်ႉ တႄႉဝႃႈ ၼၢင်းဢူႈပဵၼ်။ ဢေႃႈ ၵေႃႈလႆႈထၢမ်မႃး ႁဵတ်းဢူႈသမ်ႉပဵၼ် မႄႈမၼ်းမႄႈ ဢူႈပဵၼ်ၵွၼ်ႇပဵၼ်ၼွၼ်း။ ဢေႃႈ ၼႆဝႃႈ တႄႉလွင်ႈၼၢင်းဢူႈပဵၼ် မိူဝ်ႈယႂ်ႇယႂ်ႇမႃး ၵႃႈသုတ်းမႃး ယႂ်ႇတူဝ်မႃးၵေႃႈ ၵေႃႈလႆႈဢၢၼ်ႇလိၵ်ႈဢဝ်လႄႈ ၵေႃႈလႆႈ ပိူၼ်ႈမီးၵေႃႈလႆႈ လိၵ်ႈၼၼ်ႉပိူၼ်ႈ ဢၢႆႈတီႈၼႆႈၼႆႉၵေႃႈ ၶႃႈၶႂ်ႈလၢတ်ႈၼႄ လွင်ႈၼၢင်းဢူႈပဵၼ် ပႆႇပဵၼ်ၵူၼ်း လွင်ႈၼၢင်းဢူႈပဵၼ် လႆႈၸိုဝ်ႈဢၼ်ၼၼ်ႉဢၼ်ၼႆႉ တီႈဢၼ်ဝၢၼ်ႈမိူင်းၵိုင် ယင်းမီးယူႇ တေႃႇထိုင်မိူဝ်ႈလဵဝ်ၼႆႉ ပေႃးၶႂ်ႈႁၼ်ၼႆ ၵႂႃႇတူၺ်း မီးတႄႉၵမ်းလဵဝ်။ ဢေႃႈ တင်းဝၢၼ်ႈၶိူဝ်းဢုင်ႇဢူၺ်း တႃႇၸုမ်းၵႆဝႃႈ ဝၢၼ်ႈၸူင်လဝ်း ဝၢၼ်ႈ ၶိူဝ်းဢုင်ႇဢူၺ်း ဝၢၼ်ႈမိူင်းယွၼ်း ဝၢၼ်ႈပၢင် ဝၢၼ်ႈႁိင်း ဝၢၼ်ႈလႅင်း ၵၢတ်ႇၽုၺ်း ၵၢတ်ႇၽုၺ်း ၸႂ်ႈၶႃႈ။ တေႃႇထိုင်မိူဝ်ႈလဵဝ်ၼႆႉ မီး ပဵၼ် ပဵၼ်ဝၢၼ်ႈၵူၼ်း မီးသၢၵ်ႈသေႇသၼၵဝႆႉမူတ်း။ ဢၼ်ၼႆႉလႄႈ ဢၼ်ၼႆႉလႄႈ ၶႂ်ႈလၢတ်ႈၼႄပီႈၼွင်ႉတႆးႁဝ်း ၵူႈဝၢၼ်ႈၵူႈမိူင်း ၵူႈတိုင်ႇၵူႈယွၼ်း ၵူႈတီႈၵူႈတၢင်း မိူင်းတႆးပတ်းပိုၼ်ႉ ၵူႈတီႈၵူႈလႅၼ် ႁဝ်းလႆႈႁူႉဝႃႈ ဢၼ်ၶႃႈလၢတ်ႈၼႄၼႆႉ ပဵၼ်ၵပ်းၵၢႆႇလူၺ်ႈၼၢင်းဢူႈပဵၼ်တင်းၼၼ်ႉ။ မိူဝ်ႈလဵဝ်ၼႆႉ ႁွင်ႉၼၢင်းဢူႈပဵၼ်ၵေႃႈ ဢမ်ႇပဵၼ်သင် မၼ်းၵေႃႈဢမ်ႇလႆႈႁပ်ႉၸႃႉ။ မၼ်းထိုင်မႃး ၶေႃႈၵႂၢမ်းတေ ၶုင်မႃးၵေႃႈ ပိူင်ႈမႃး ပိူင်ႈမႃး လွႆးလွႆး ပိုၼ်းၵေႃႈ မိူၼ်ႁၢင်ႈၵႃႈၼၼ်ႉ ဢမ်ႇတဵမ်ႁူမ်ႈမၢႆ ႁဝ်းလႆႈမႃးတေႃႇတႆႇၶႆႈၼႄ တေႃႇတႆႇၶႆႈၼႄၼႆႉ ၶိုၼ်းပဵၼ် ၶိုၼ်းပီႈၼွင်ႉတႆးႁဝ်း တင်းလူၵ်ႈ တင်းလူၵ်ႈတင်းၵမ်ႇၽႃႇ ၵူႈတီႈၵူႈတၢင်း တေၶိုၼ်း တေလႆႈႁူႉထႅင်ႈ ႁူႉထႅင်ႈ လၢၼ်သႅၼ်းမႃး တေၵိူတ်ႇၶိုၼ်ႈမႃး သႅၼ်းမႃး တေလႆႈႁူႉထႅင်ႈ တေလႆႈႁူႉၵႂႃႇထႅင်ႈ။ ဢၼ်ၵဝ်ၶႃႈႁူႉလႆႈ မိူဝ်ႈလဵဝ်ၼႆႉ ၵဝ်ၶႃႈယွၵ်ႇတူဝ်ၵဝ်ၶႃႈၼေႃႈ။ ဢေႃႈ ၸၢႆးလၢဝ်ၶမ်းၵေႃႈသမ်ႉ ဢေႃႈ ၶႃႈၵေႃႈထၢမ် ဢႅပ်ႇလွမ်ထၢမ်တူၺ်း ၵူၼ်းႁူႉၵူၼ်းႁၼ် ၵူၼ်းၵတ်ႉၵူၼ်းၶႅၼ်ႇၼႂ်းမိူင်းၵိုင် ၸွင်ႇသူႁူႉၸၵ်းပိုၼ်းၼၢင်းဢူႈပဵၼ်ႁႃႉ။ လူဝ်ႇလႆႈၶႆႈလႆႈ ဢွၼ်တၢင်းၼႆႉ ၶဝ်ၵေႃႈ ဢုပ်ႇၵၼ်လဵၼ်ႈလဵၼ်ႈၼႃႇၼေႃႈ။ ဢေႃႈ ၶဝ်ဝႃႈ မၢင်ပွၵ်ႈပိူၼ်ႈဝႃႈ ၼၢင်းဢူႈပဵၼ်ၼႆႉ ၶဝ်သမ်ႉလူႉသုတ်းၶတ်း ပေႃးဝႃႈၶတ်းႁူႉ ႁူႉတႄႉ မၼ်းၶႂ်ႈ ၶဝ်ၵေႃႈၶႂ်ႈပွႆႇ ဢၼ်ႁဝ်းႁူႉ တၢင်းႁူႉႁဝ်းဢွၵ်ႇမႃး။ ဢေႃႈ တီႈတႄႉ ၼၢင်းဢူႈပဵၼ်ၼႆႉ ပိူၼ်ႈဢမ်ႇႁူႉၸၵ်းမၼ်း တႄႉ ဢၼ်ၵူၼ်းႁူႉၸၵ်းသမ်ႉ မီးၵဝ်ၶႃႈၵေႃႈယဝ်ႉယူဝ်ႉ။ ၵဝ်ၶႃႈလႆႈယိၼ်းမႃး တီႈပိၺ်ႇၺႃႇသီႇၵေႃႉၼၼ်ႉၼႆႉ ၵဝ်ထၢမ်တူၺ်းပိူၼ်ႈ ၵဝ်ၶႃႈထၢမ်တူၺ်းပိူၼ်ႈလၢႆၵေႃႉ ပိူၼ်ႈဢမ်ႇႁူႉလီပွင်ႇၼႃႇ။ ၵဝ်ၶႃႈၶႂ်ႈ ယူႇလႆႈၶၢႆႉ ယူႇလႆႈတႅမ်ႈ ယူႇလႆႈႁဵတ်းပဵၼ်ပပ်ႉပဵၼ်လိၵ်ႈပဵၼ်လၢႆးဝႆႉၼႆ။ မိူဝ်ႈလဵဝ် ပပ်ႉၶၢမ်ႇတၼ်းတႅမ်ႈ။ ဢေႃႈၶႃႈ။ ပေႃးႁဵတ်းလၢတ်ႈဢွၵ်ႇၾဵတ်ႉၼႆၵေႃႈ မၼ်းၵႂႃႇတူဝ်ႈၵႂႃႇၽၢႆႇဢႃႈ။ ဢေႃႈၶႃႈ။ ၵမ်းၼႆႉ ပီႈၼွင်ႉမိူင်းမႃး မိူင်းၶႂၼ် မိူင်းၸိုင်ႈတႆး မိူင်းတႃႈတၼ်းတႃႈလႄႈ မိူင်းဢသၢၼ်ႇၼႆႉ ပေႃးဝႃႈ ၶွင်ၵႂၢမ်းၶႃႈပွင်ႇၼႆၵေႃႈ ဢၼ်ၼႆႉပဵၼ်ဢၼ်တႄႉ မိူဝ်ႈၶုၼ်သၢမ်လေႃး ပႆႇလႆႈမႃးၺႃးၼၢင်းဢူႈပဵၼ်။ ဢေႃႈ ၼၢင်းဢူႈပဵၼ်ၼႆႉ သမ်ႉပဵၼ်ၵူၼ်းၸိူင်ႉႁိုဝ် ၵူၼ်းမေႃဢုပ်ႇမေႃလၢတ်ႈ မီးဢိၼ်ႇတရေႇသမႃႇထိ ႁၢင်ႈလီသေပိူၼ်ႈ ၼႂ်းမိူင်းၵိုင် မေႃဝႆႉဢိၼ်ႇတရေႇ သမ်ႉၵႆႉႁဵတ်းၵၢၼ် ၽႂ်ႁၼ်ၵေႃႈ ပေႃးၶႂ်ႈဝႆႈတူၺ်း သွင်သၢမ်ပွၵ်ႈၼႆ ၼႂ်းလိၵ်ႈၼႆႉမီးၼႃႇၼႆႉ။ ဢေႃႈ ၼႂ်းလိၵ်ႈၼႆႉ ပပ်ႉၶုၼ်သၢမ်လေႃး ၼၢင်းဢူႈပဵၼ်ၼႃႇ။ ဢၼ်ၼႆႉ မၼ်းယၢႆႈ ၶဝ်သပ်းလႅင်းဝႆႉၶႅင်ႈၼႆၼေႃႈ။ ဢေႃႈ ၵမ်းၼႆႉ ၵၢၼ်တႅင်ႇတူဝ်သၢမ်လေႃးမႃးယၢမ်းမၼ်းၼႃႇ တႄႉ ၵဝ်ၶႃႈဢမ်ႇလၢတ်ႈၼႃႇ ပိူၼ်ႈၵေႃႈႁူႉၼႃႇ ၶႃႈၼႆႉ။ ဢေႃႈ ပေႃးၼၼ်ၵေႃႈ ၼႃႇ ပဵၼ်ဢၼ်ဝႃႈ တိုၵ်ႉတၢင်းတီႈလီ ၼႂ်းလၢႆးၵၢၼ်ထူဝ်ႇယၢင်းလူင် မိူဝ်ႈတၼ်းဝၼ်းမိူဝ်ႈၼႆႉၵေႃႈ ဢေႃႈၶႃႈ ၸၢႆးဝၼ်းသႂ်ႁဝ်းၼေႃႈ လႆႈမႃး ၸႂ်ႈၶႃႈ လၢတ်ႈပႃး ၶႃႈလႄႈ ၸွင်ႇတေမီးဢၼ်ၽိူမ်ႉထႅင်ႈၶႃႈႁိုဝ်။ ဢၼ်မိူဝ်ႈၵႆႈ ႁဝ်းၶႂ်ႈထၢမ်ဝႃႈ မိူင်းၵိုင်ၼႆႉ မၼ်းပေႃးမီးသင်ဢႃႈ။ ဢေႃႈ ၶႃႈ မီးၼႆထႅင်ႈၵမ်းၼိုင်ႈၶႃႈ။ ႁဵတ်းၸိူင်ႉႁိုဝ်လႄႈၼႆ ၵေႃႈမႃးထၢမ်တေႃႇထႅင်ႈ ၵေႃႉဢွၼ်ႇတွၼ်ႈၼိုင်ႈၼေႃႈ။ ၵွပ်ႈပိူဝ်ႈသင်ၼႆ လႆႈႁွင်ႉဝႃႈ မိူင်းၵိုင်ႁႃႉ မိူင်းၵိုင်ႁႃႉၼႆ ၵေႃႈမီးယူႇသွင်ၶေႃႈၶေႃႈ ဝႃႈတီႈလႆႈငိၼ်းၼႆ ၵူၺ်းၵႃႈ ၸၢႆးဝၼ်းသႂ် သမ်ႉပိုၼ်သပ်းလႅင်းႁႂ်ႈပီႈၼွင်ႉလႆႈႁပ်ႉႁူႉႁပ်ႉႁၼ်ထႅင်ႈ ၵေႃႉဢွၼ်ႇတွၼ်ႈၼိုင်ႈၼေႃႈ။ ဢၼ်ၼႆႉၵေႃႈ ၸဝ်ႈတူဝ်ဢၼ်လႂ် မိူင်းၵိုင်ၼႆႉ ဢေႃႈၶႃႈ။ ဢၼ်ၼႆႉၵေႃႈ လုၵ်ႈၸရေးသၼ်ႇသၢၼ်ၼႆႉ လၢတ်ႈၼႄၵဝ်ၵၼ်။ မၼ်းၵေႃႈ ၸေးၵေႃႉၼႆႉၵေႃႈ ၵိုင်ႇတၢင်းပဵၼ်လုၵ်ႈၸရေးဢႃႈ။ ဢေႃႈ တေတၢင်းႁူႉ ထၢင်ႇတေလၢတ်ႈၼႄတၢင်းႁူႉမၼ်းယင်းဢိတ်းၼႃႇ။ ဢေႃႈ လုၵ်ႈၸဝ်ႈၼႆႉၼႃႇ။ ဢေႃႈ မၼ်းၸဝ်ႈယူႇမိူင်းႁဝ်းၼႆႉ ၵေႃႈပဵၼ်ၵႂၢမ်းထႆးဝႃႈ ပဵၼ်ၽူႈၽိၽၢၵ်ႇသႃႇ။ ဢေႃႈ ၵႂၢမ်းတႆးတေဝႃႈၶိုဝ်းလႃႇ ၽူႈတတ်းသိၼ်။ ဢေႃႈ လုင်းတြႃး။ ဢေႃႈ မၼ်းတၢင်းႁူႉၵတ်ႉၶႅၼ်ႇၼႆႉၵေႃႈၶိုဝ်း မၼ်းၸဝ်ႈၼႆႉပဵၼ်ၽူႈတတ်းသိၼ်လုင်းတြႃးၶွင်ၼႂ်းလုမ်းမႃး။ ဢေႃႈ မၼ်းႁမ်ႉၸဝ်ႈႁမ်ႉလၢတ်ႈဝႃႈ မိူင်းၵိုင်ၼႆႉ တီႈတႄႉမၼ်းၸႂ်ႈမိူင်းၵိုင် မၼ်းပဵၼ်မိူင်းၵိုင်ႇဢေႃႈ။ ဢေႃႈ မၼ်းၵိုင်ႇတၢၼ်ႇလီလႆႈပဵၼ် ၵိုင်ႇတၢၼ်ႇလီလႆႈမီး သမ်ႉၵိုင်ႇတၢၼ်ႇလီလႆႈပဵၼ် ၵိုင်ႇတၢၼ်ႇလီလႆႈမီးသင်။ ဢေႃႈ မိူဝ်ႈပၢၼ်မိူဝ်ႈၵွၼ်ႇၵွၼ်ႇၼၼ်ႉ ၶုၼ်ႁေႃၶမ်းသီႇရိထမ်ႇမသေႃးၵ ၶုၼ်ႁေႃၶမ်းသီႇရိထမ်ႇမသေႃးၵၼႆႉၼေႃႈ။ ဢၼ်ယူႇမိူင်းၵလႃးၼၼ်ႉၼႃႇ။ ဢေႃႈ မႃး ၶဝ်ႁွင်ႉဢၼ်လႂ် မႃးႁဵတ်းသႃႇသၼႃႇၼၼ်ႉၼႃႇ။ ဢေႃႈ ပဵၼ်ၵွင် ပဵၼ်ၵွင်မူး ပဵၼ်ၵွင်မူးဢႃႈ။ မႃး ပိုၼ်ၽႄႈသႃႇသၼႃႇ ပိုၼ်ၽႄႈသႃႇသၼႃႇ ၵႂႃႇၶုတ်းဢဝ်ထၢတ်ႈၽြႃးပဵၼ်ၸဝ်ႈၼၼ်ႉ။ ဢေႃႈ ပေႃးဝႃႈ ၽူႈဝႃႈ ဢၼ်ၼႆႉပဵၼ်ထၢတ်ႈၽြႃးပဵၼ်ၸဝ်ႈတႄႉၼႆ မၼ်းၸဝ်ႈၵေႃႈ မႃးႁဵတ်း 84,000 ၵွၼ်ႇႁေ 40,000 ၵွၼ်ႇႁေ ဢေႃႈ ၸႅၵ်ႇၸၢႆႇၵႂႃႇတူဝ်ႈၵမ်ႇၽႃႇ တီႈမိူင်းႁဝ်းၼႆႉ ဢမၢတ်ႈမႃး သၢမ် ၼိုင်ႈဢၼ်ၼႆႉ ၶဝ်တေ ၼိုင်ႈတီႈၼႆႉ ၶဝ်တေၵႂႃႇၵေႃႉသွင်သၢမ်ၵေႃႉ။ ဢေႃႈ ပဵၼ်လႆႈႁပ်ႉၶေႃႈၵူင် ၶုၼ်ႁေႃၶမ်း သီႇရိထမ်ႇမသေႃးၵၼၼ်ႉ ဢေႃႈ ၵႂႃႇၸႅၵ်ႇၸၢႆႇႁႂ်ႈတူဝ်ႈလူၵ်ႈလႄႈ ႁႂ်ႈတူဝ်ႈၵမ်ႇၽႃႇလႄႈ။ ဢေႃႈ ၵမ်းၼႆႉ ပေႃးဝႃႈ ဢမၢတ်ႈၶဝ်ၸိူဝ်းၼၼ်ႉ မႃးမိူင်းတႆး ပႆပိုၼ်ႉၵႂႃႇ ၽူႈတီႈၵူႈၵၢင်ဝႃႈ ထၢတ်ႈၵေႃႉၼႆႉ ၶဝ်ၵေႃႈတေထၢမ်တူၺ်းဝႃႈ တီႈလႂ်ၵိုင်ႇတၢၼ်ႇပဵၼ်ၸိူဝ်ႉ တီႈလႂ်ႁဵတ်းႁိုဝ်ၼေႃႈ မႃးတူၺ်း ဢူဝ်ႈ ၼႆဝႃႈ တီႈလႂ်ၼႆႉ ၵွင်းမူးလူင်သမ်ႉ မီးတၢင်တူင်ႈၼႃး ယူႇၵႆတူၺ်းမႃးၵေႃႈ သမ်ႉႁၢင်ႈလီ ဢေႃႈ ထုင်ႉၵႂၢင်ႈပၢင်ႇပဵင်း ဢေႃႈ တီႈဝဵင်းၵေႃႈ တူဝ်ၸၼ်ႉပေႃးၵႆ ဢေႃႈ ၼမ်ႉတဵင်ႈၵေႃႈ သမ်ႉလႆမႃးယိင်းၶႅပ်ႇၶၢင်ႈ ဢေႃႈ တင်းႁူးၵွင်းမူးၼၼ်ႉ ဢေႃႈ ပေႃးလၢတ်ႈဝႃႈ ၵႃႈၼႆႉ ၽွင်းၵေႃႈ ထုၵ်ႇၸၢင်ႈဝႃႈ လႆလူင်းမႃးယိင်းၼၼ်ႉ တီႈၼႆႈယဝ်ႉ ၵိုင်ႇတၢၼ်ႇၼႆႉ လႆႈဝႆႉထၢတ်ႈၽြႃးပဵၼ်ၸဝ်ႈ ၵိုင်ႇတၢၼ်ႇဢဝ်ထၢတ်ႈၽြႃးပဵၼ်ၸဝ်ႈ မႃးဝႆႉတီႈၼႆႈ ပီႈၼွင်ႉတႆးႁဝ်း ၵူႈၵေႃႉၵူႈတီႈ ၵူႈတၢင်း တင်းသဵင်ႈတင်းလၢႆ ၶွင်ၶႃႈၼႆႉ ပေႃးသူၸဝ်ႈလႆႈမိူဝ်းဝႆႈ မိူဝ်ႈတေႃႇမိူင်းၵိုင်ၼႆႉၼႆႉ သူၸဝ်ႈလႆႈဝႆႈထၢတ်ႈၽြႃးပဵၼ်ၸဝ်ႈ ဢၼ်တႄႉယဝ်ႉ။ ထၢတ်ႈတေႃႇၸႅတ်ႈ ထၢတ်ႈတေႃႇၽြႃးၸႅတ်ႈ ဢၼ်တႄႉယဝ်ႉ။ မၼ်းၵိုင်ႇတၢၼ်ႇလီလႄႈ ဝႆႉထၢတ်ႈတေႃႇၽြႃးပဵၼ်ၸဝ်ႈယဝ်ႉၼႆ ဢမၢတ်ႈၶဝ်ၸိူဝ်းၼၼ်ႉၵေႃႈ ၸွပ်ႇဢဝ်မႃးဝႆႉတီႈထၢတ်ႈဢွၼ်ႇ တီႈမိူဝ်ႈၵွၼ်ႇ မိူဝ်ႈၵွၼ်ႇၼႆႉ တေမီးၵွင်းမူးဢွၼ်ႇၼေႃႈ။ ဢေႃႈ ၵွင်းမူးလဵၵ်ႉဢႃႈ ပေႃးမႃးၼႆၵေႃႈ ၸဝ်ႈၶႃႈ ၸဝ်ႈတီႈၸဝ်ႈတၢင်းၵေႃႈ မႃးႁဵတ်းၵွင်းမူး ယႂ်ႇၶိုၼ်ႈ ယႂ်ႇၶိုၼ်ႈ ယႂ်ႇၶိုၼ်ႈ။ ၼႂ်းမိူင်းၵိုင်ၼႆႉ ထၢတ်ႈတေႃႇၸႅတ်ႈၽြႃးပဵၼ်ၸဝ်ႈၼႆႉ တီႈၸဝ်ႈၶႃႈလႆႈ ၽိူၺ်ၽႄႈသႃႇသၼႃႇ ပိုၼ်ၽႄႈသႃႇသၼႃႇၵၼ်ၼၼ်ႉ တေမီးမွၵ်ႈလၢႆၸေႈဝဵင်း လၢႆလၢႆဢိူင်ႇၶႃႈ။ ၼႂ်းၼၼ်ႉ ၼမ်ႉႁူးၼႃးပွႆးၼႆႉ ၸွင်ႇမီးၶႃႈ ၼမ်ႉႁူးၼႃးပွႆး။ ပေႃးလႆႈၶႆႈပိုၼ်းၵဝ်ႇၵဝ်ႇတႄႉ မၼ်းၵေႃႈပဵၼ်ထၢတ်ႈၽြႃး ဢေႃႈ တေဝႃႈပဵၼ်ထၢတ်ႈပၢၼ်ၽြႃးပဵၼ်ၸဝ်ႈ ပဵၼ်သတ်း ပဵၼ်ၼူၵ်ႉ ပဵၼ်မူ ပဵၼ်ၵႆႇ ပဵၼ်ထၢတ်ႈၸိူဝ်းၼႆႉၶႃႈၼေႃႈ။ ပဵၼ်ႁူဝ်ၸိူဝ်းၼႆႉ ဢေႃႈ ၽြႃးပဵၼ်ၸဝ်ႈ ပဵၼ်ႁႃလႃႇ မႃႉၼိုင်ႈၸၢတ်ႈ ၼူၵ်ႉယုင်းသွင်ၸၢတ်ႈ ၼူၵ်ႉၶဵဝ်သၢမ်ၸၢတ်ႈ ၼူၵ်ႉဢဵၵ်ႇသီႇၸၢတ်ႈ ၵႃႇမၼီႇႁႃႈၸၢတ်ႈ ဢိၼ်ႇတႃႇႁူၵ်းၸၢတ်ႈ ဢေႃႈ ဝၢႆးၶဵၼ် ဢၼ်ၼႆႉၼႃႇ ဢေႃႈ ၼူၵ်ႉဢဵၵ်ႇသီႇၸၢတ်ႈ ဝၢႆးပႅတ်ႇၸၢတ်ႈ ၽၢၵ်ႇသၢၵ်ႇၵဝ်ႈၸၢတ်ႈ ၸၢင်ႉ 10 မူ 17 ၵႆႇ 12 မူ 13 ၵူဝ်း 14 ၸၢတ်ႈမႃးၼႆႉ 15 ၵႂႃႇ 16 ႁဵတ်းၼႆၵွၼ်ႇၼႄႇ ပေႃးႁူႉၵေႃႈ လူဝ်ႇလႆႈႁူႉၼႄႇ မၼ်းၸဝ်ႈပဵၼ်ယူႇၸိူဝ်းၼႆႉ မိူင်းၵိုင်ၼႆႉ မီးၵႆႇယူႇသၢမ်တီႈ။ ဢေႃႈ မိူဝ်ႈမၼ်းၸဝ်ႈပဵၼ်ၼူၵ်ႉၶဵဝ်ၵေႃႈ သၢမ်ၸၢတ်ႈဝႆႉ။ ဢေႃႈ ယင်းမီးမိူင်းၵိုင်တီႈၼိုင်ႈ တီႈဢၼ်မၼ်းၸဝ်ႈပဵၼ် မိူဝ်ႈပၢၼ်မၼ်းၸဝ်ႈပဵၼ်ၼူၵ်ႉဢႃႈ ၽြႃးပဵၼ်ၸဝ်ႈပဵၼ်မႃး ၵူႈပွၵ်ႈၵူႈလၢႆး လွႆၶၢင်ႈၽႃႉၼႆႉ လူဝ်ႇဝႃႈ မိူင်းႁဝ်းၼၼ်ႉ တင်းသုင် တင်းလင် လွႆၸၢင်ႉၼၼ်ႉ။ ဢေႃႈ ဢၼ်ၼၼ်ႉပဵၼ်ထၢတ်ႈၼူၵ်ႉၶဵဝ်။ ပေႃးၵႂႃႇတၢင်း ၸိူဝ်းဢၼ်တၢင်းဝၢၼ်ႈၼႃႇၶႃႈ ပေႃးၵႂႃႇတၢင်းဝၢၼ်ႈႁူၺ်ႈၼွင်လႅဝ် ပဵၼ်ထၢတ်ႈၵႆႇပၢၼ်ႇ။ ၸႂ်ႈ။ ပေႃးၵႂႃႇတၢင်းၼႃးႁွႆ ပဵၼ်ထၢတ်ႈႁွႆ။ ၼမ်ႉႁူးၼႃးပွႆးၵေႃႈ ၼမ်ႉႁူးၼႃးပွႆး ပဵၼ်ထၢတ်ႈၵႆႇ။ ဢေႃႈ ထၢတ်ႈၵႆႇၼမ်ၼႆႉ မၼ်းၶိုၼ်ႈလႆႈ။ ထၢတ်ႈမူ ဢၼ်ထၢတ်ႈမူ သမ်ႉၵေႃႈလႆႈ ယူႇတၢင်းတူၵ်း။ ႁူဝ်ဝဵင်း တၢင်းတူၵ်းဝဵင်းမိူင်းၵိုင်ၼၼ်ႉ ပိူၼ်ႈႁွင်ႉဝႃႈ ၼွင်မူလႅင်ဢႃႈ မိူဝ်ႈလဵဝ်ၼႆႉ။ ဢေႃႈ တီႈတႄႉပဵၼ်ထၢတ်ႈမူလႅင် မူ ဢေႃႈ ၽြႃးပဵၼ်ၸဝ်ႈပဵၼ်မူဢႃႈ။ ဢေႃႈ ပဵၼ်မူလႅင်။ ၶၼ်မီးယူႇတၢင်းတူၵ်းဝဵင်းဢႃႈ ၵႆဝႆႉၵွၼ်ႇ။ ပေႃးတေလၢတ်ႈသိုဝ်ႈသိုဝ်ႈၵေႃႈ ဢၼ်ၼၼ်ႉၼၼ်ႉ ထၢတ်ႈၽြႃးပဵၼ်ၸဝ်ႈၵေႃးတမ တေပဵၼ်ထၢတ်ႈမိူဝ်ႈပၢၼ်ၽြႃးပဵၼ်ၸဝ်ႈ တုၵ်ႉၶတုၵ်ႉယၢၵ်ႈပဵၼ်သတ်းဝႃႈ။ ဢေႃႈ မီးယူႇပႅတ်ႇၵဝ်ႈတီႈဝႃႈ ႁႂ်ႈၵဝ်ႈတီႈဝႃႈ။ ဢေႃႈ ၼႃႈတႃပဵၼ်ၵဝ်ႈတီႈ။ ၵမ်းၼႆႉ တဵၼ်းမိူဝ်ႈလဵဝ် ဢၼ်ပဵၼ်ၵွင်းမူးယူႇၼႆႉ သမ်ႉပဵၼ်ထၢတ်ႈဢွၼ်ႇ။ ဢေႃႈ ဢွၼ်ႇ 16 တၢတ်ႈၼၼ်ႉၼႃႇ။ ၵမ်းၼႆႉ ၶဝ်ၸင်ႇဢဝ်ထၢတ်ႈၽြႃးမႃး ဝႆႉႁိမ်းတီႈလႂ်ၵေႃႈ ၵွင်းမူးယႂ်ႇယႂ်ႇၼႆႉ ပဵၼ်ထၢတ်ႈၽြႃး ပဵၼ်ၵေႃးတမၸဝ်ႈ ၶဝ်ဢဝ်တႄႉတႄႉ ၵမ်းလဵဝ် ပေႃးဝႃႈ မိူဝ်းလႆႈမိူဝ်းမိူင်းၵိုင် ပေႃးဝႃႈလႆႈမိူဝ်းပၢႆးလိူၼ်သီႇၼႆႉ သူၸဝ်ႈလႆႈဝႆႈထၢတ်ႈၵေႃး ၽြႃးပဵၼ်ၸဝ်ႈၵေႃးတမ ဢၼ်တႄႉယဝ်ႉ။ ပီႈၼွင်ႉတႆးႁဝ်းၶႃႈတင်းသဵင်ႈ ၶႃႈပဵၼ်ၵူၼ်းမိူင်းၵိုင် ၶႃႈဢမ်ႇတႅပ်းလႅၼ်သူ။ မိူင်းၵိုင်ၼၼ်ႉ မၼ်းဝႃႈပဵၼ်